ၵဝ် ဢၼ်ဝႃႈ သီလၢႆတႄႉ ဢၼ်ပႆၵႃႈတႄႉ ပျေႃႇသႃႇယႃႇ ဢၼုပိၺႃႇ သေမၼီ လႆႈၵေႃႈလီ လႆႈၵေႃႈၵၼ်ပၼ်ၼေႃႈ သူၵဝ် ဢၼ်ဝႃႈ ၸႂ်သတ်းဢမ်ႇလၢမ်းလႆႈ ၶႂ်ႈႁၢႆႉႁိုဝ်တေလီ ၸဝ်ႈမေႃၵိၼ်မေႃမၢင်ႇ ၸၢင်ႈၶမ်တိုဝ်ႉၵႂၢင်ႈတွင်ႈ ၸဝ်ႈပႅၵ်ႇတၢမ်တႃ ၸဝ်ႈပႃၵိၼ်ၶီႈ ၸဝ်ႈၵုပ်းတိုဝ်းတွင် ၸဝ်ႈၵွင်ႁႆႈမူၵ်ႉ ၸဝ်ႈၵိၼ်ဝႃႈၸဝ်ႈမၵ်ႉ ၶႃႈၵိၼ်ဝႃႈၶႃႈႁိတ်းၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ။ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီႇသီႇဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼင်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီႇသီႇဝိၸႆး သြႃႇၸဝ်ႈ ၸဝ်ႈသြႃႇပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသႃႇမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃးပေႃႈထဝ်ႈမႄႈထဝ်ႈ မႄႈပႃႈပေႃႈလုင်း ပီႈပႃႈၼႃႉဢႃ ပီႈၶူၺ်ပီႈလူဝ်း ပီႈဢၢႆႈပီႈၼၢင်း ၼွင်ႉယိင်းၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ။ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈသေလႄႈ ယွၼ်းၽိတ်ႈပၢင်း ႁူမ်ၸူမ်း ႁပ်ႉတွၼ်ႈၽႅဝ်ထိုင် ၵူႈၸဝ်ႈၵူႈပႃး ပီႈၼွင်ႉဢမျႃး ၽူႈထွမ်ႇယိၼ်းလူတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ် သိုပ်ႇသၢၼ်မၼေႃးၵမ်ႇ မၵ်ႉႁူဝ်ၸႂ်ပီႈၼွင်ႉတႆး တဵမ်လူၺ်ႈမဵတ်ႉတႃႇတြႃး သဵတ်ႈၸႃႇတြႃး ပေႃးမႃးၼႂ်းၵႄႈၵၢင် မၼေႃးၵမ်ႇ မၵ်ႉႁူဝ်ၸႂ်ပီႈၼွင်ႉတႆး လႆႈၸႃႇၵႃႉ ၸႅၵ်ႇမႅင်ႇၽႄ သျႄးပၼ် ၽိတ်ႈမွၵ်ႇလၢတ်ႈပၼ် လုၵ်ႈလၢင်းလုၵ်ႈလၢၼ် ၺႃႇတိၵႃႇ ပီႈလႄႈၼွင်ႉ ၼွင်ႉလႄႈပီႈ မိတ်ႈသူၺ်ႇပီႈၼွင်ႉ ဢူၺ်းၵေႃႉတႆးသေလီ ၼင်ႇႁိုဝ်တေလႆႈထွမ်ႇယိၼ်း ဢုပ်ႇဢူဝ်းၸူဝ်းၵၼ် သိုပ်ႇသၢၼ်ပိုၼ်ၽႄ လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းယဵၼ်ငႄႈ ၵႂၢမ်းပေႃႈၵႂၢမ်းမႄႈ ၵႄႈၵၢင်ၵမ်ႇၽႃႇလေႃးၵ တေပဵၼ်ၽွၼ်းလီၽွၼ်းၵျႃႉ ၸိူဝ်းၸႃႉႁဝ်းၶႃႈ လႆႈၵိူတ်ႇမႃးပဵၼ်လုၵ်ႈလၢၼ်ပီႈၼွင်ႉတႆး လႆႈမီးသႅင်ၽႆး တၢင်းႁိူဝ်ႈႁိူင်းပိူင်းသႂ် တူၵ်းယူႇဝၢၼ်ႈမိူင်းလႂ် ၼႂ်းၵႄႈၵၢင်ၽႃႇသႃႇ ၸိူဝ်ႉၶိူဝ်းၼႃႈၵၢၼ်လႂ်သေတႃႉၼႆၵေႃႈ လႆႈဢဝ်ၽိင်ႈထုင်း တၢင်းႁၢင်ႈလီ တၢင်းယဵၼ်ငႄႈ ၵိုၵ်းၼူဝ်ႉၵိုၵ်းတူဝ် ၵိုၵ်းႁိူၼ်းၵိုၵ်းယေး တင်းၽူဝ်တင်းမေး လႆႈႁၼ်တၢင်းဢယေးယႂ်ႇ လွင်ႈတၢင်းယဵၼ်ငႄႈ ၽိင်ႈထုင်းတၢင်းႁၢင်ႈလီ ၸွႆႈၵၼ်သိုပ်ႇသၢၼ်တိုဝ်းၵမ် ပိုၼ်ၽႄ ပဵၼ်ၶူင်ငိုၼ်းႁၢဝ်ၶမ်း ၵၢႆႇပၼ်လုၵ်ႈလၢင်းလုၵ်ႈလၢၼ် ၺႃႇတိၵႃႇ ပီႈလႄႈၼွင်ႉ ၼွင်ႉလႄႈပီႈ ၸွမ်းၵၼ်ၵူႈမိူဝ်ႈၵူႈဝၼ်း ၼႂ်းလိၵ်ႈမၢႆလၢႆးၵၢၼ်တၢင်းႁၢင်ႈလီ ပီႈၼွင်ႉတႆး ၸွမ်းၵၼ်ၶႃႈဢေႃႈ။ ႁူပ်ႉထူပ်းထိုၵ်ႇၺႃးၵၼ် ပေႃးၺႃးဝၼ်းတၼင်းၼူၺ်ႇ ဝၼ်းတိတ်ႉၼင်ႇၼႆၵေႃႈ တၵ်းတေလႆႈဢဝ်ၸၢတ်ႈသႅင်တႆး လေႃႇမူၼ်ႈတူၼ်ၸႂ်ပၼ်လႄႈ ၼင်ႇႁိုဝ် ၽိင်ႈထုင်းတၢင်းႁၢင်ႈလီ ပၢႆးမွၼ်း လွင်ႈၸၢတ်ႈသႅင်တႆး ပၢႆးမွၼ်းတၢင်းႁၢင်ႈလီ ၸိူဝ်ႉၶိူဝ်းတႆး တေလႆႈမီး ၵေႃႉလႆႈထွမ်ႇယိၼ်း ၵေႃႉလူတူၺ်း သိုပ်ႇသၢၼ်တိုဝ်ႉၵမ်ၵူၼ်း သိုပ်ႇၵူၼ်းပၢၼ် သိုပ်ႇပၢၼ်လုၵ်ႈလၢၼ်ပီႈၼွင်ႉတႆး ၵေႃႈတေလႆႈႁၼ်တၢင်းဢယေးယႂ်ႇ ၸၢတ်ႈသႅင်တႆး ၽိင်ႈထုင်းပၢႆးမွၼ်းၶိူဝ်းတႆး ၵေႃႈပဵၼ်ၵိရိယႃႇထႅင်ႈပုၼ်ႈၼိုင်ႈ တႃႇဝုၼ်ႇပုၼ်ႈၽွၼ်း တေႁႂ်ႈၸၢတ်ႈပၢၼ်ၵူၼ်း တေလႆႈႁူႉၸၵ်းဢယၢတ်ႈၸႃႇ တၢင်းမူၼ်ႈတၢင်းပျေႃႇ တၢင်းတုၵ်ႉၶ တၢင်းသုၶ ပဵၼ်ၼင်ႇႁိုဝ် ၵေႃႈတေလႆႈပွင်ႇၸႅင်ႈလႅင်းၸွမ်းၵၼ် ထွမ်ႇတႄႇငဝ်ႈတေႃႇထိုင်ပၢႆ ၸႃႇၵၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်လႆႈ ၵုသူဝ်ႇဢၵျူဝ်းၼမ်းတွၼ်း ၽွၼ်းလီၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈဢေႃႈ။ မႂ်ႇသုင်ၶႃႈဢေႃႈ။ ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ။ 062 649 9249။ မၢႆၽူင်းၶႃႈႁဝ်း ပေႃႈၸေးလေး ပၢၼ်ၵဝ်ႇၶႃႈ 062-649-9249 ၶႃႈ။ မၢႆၽူင်းၶႃႈ ပေႃႈၸေးလေး ပၢၼ်ၵဝ်ႇၶႃႈ ဢုပ်ႇဢူဝ်းတွင်ႈထၢမ် ထိုင်ပၢင်လႅၵ်ႈလၢႆႈ ပိၼ်ႇလၢႆႈ ပၢႆးႁူႉပၢႆးမေႃ ပၢႆးႁူႉပၢႆးႁၼ် တေႃႇၵၼ်မဝ်ႇၵႃႈ ၵဵဝ်ႇၸႃႉပွင်ၸႅင်ႈလႅင်းပၼ်ဝႃႈ ထွမ်ႇတၢင်းၼႆႉၶႃႈဢေႃႈ ၸွမ်းၼဵၵ်းတိတ်းတၢမ်းယူႇတၢင်းၼၼ်ႉဢေႃႈ ပုၵ်ႈၸေႃႇတီႈၼႆႈဢေႃႈ ၵႂႃႇတီႈၼၼ်ႈ တၼ်းလႆႈထိုၵ်း ၼင်ႇၵၢင်ၸႂ်ၵျိူၵ်ႈ ဢလူဝ်ႇၵုသူဝ်ႇ ပႆႁွတ်ႈပႆၽႅဝ် ပႆလႆႈၵူဝ်းၵႂၢႆႇ ဝိၼ်ႇဝၢႆႇၵႂႃႇတၢင်းလႂ်သေတႃႉၼႆၵေႃႈ ပွင်ႇၸႅင်ႈလႅင်းလႆႈ ၵႂႃႇတီႈလႂ် တၼ်းၶိုတ်းပိူၼ်ႈ ပီႈၼွင်ႉႁဝ်းၶႃႈ တီႈမၢႆၽူင်းၶႃႈ ပေႃႈၸေးလေး ပၢၼ်ၵဝ်ႇၶႃႈ ႁဝ်းၶႃႈၸွႆႈၵၼ် ပိုၼ်ၽႄႈပျၢၼ်ႇၼႄပၼ်ၵၼ် လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်းထုင်း တၢင်းႁၢင်ႈလီ တၢင်းၵျၢင်ႉလီၵမ်လီ ၶွင်လီၶွင်မျၢတ်ႈ ၶွင်ၵတ်ႉၶွင်ၶႅၼ်ႇ တီႈပဵၼ်ပိတ်ႉၸေး ဢယေးယႂ်ႇ ၶွင်ငဝ်းႁၢၵ်ႈ ၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ၸွမ်းၵၼ် ပီႈႁူႉၼိုင်ႈ ၼွင်ႉႁူႉသွင် ၸွႆႈၵၼ်ၶိုင်ပွင် တူၵ်းထွင်ႇဝၢၼ်ႈမိူင်းလႂ် ၸိူဝ်ႉၶိူဝ်းလႂ် ၽႃႇသႃႇလႂ် ၼႂ်းၵႄႈၵၢင် သၽႃႇဝ ၸိူင်ႉၼင်ႇႁိုဝ်သေတႃႉၼႆၵေႃႈ ၶႅၼ်းတေႃႈ ႁႂ်ႈပီႈၼွင်ႉတႆးႁဝ်းၶႃႈ မေႃဢုပ်ႇၵႂၢမ်းတႆး မေႃလၢတ်ႈၵႂၢမ်းတႆး သိုပ်ႇသၢၼ်တိုဝ်းၵမ် ၽိင်ႈထုင်း တၢင်းႁၢင်ႈလီ ၶွင်လီၶွင်မျၢတ်ႈ ၶွင်ၵတ်ႉၶွင်ၶႅၼ်ႇ ပိတ်ႉၸေး ဢယေးယႂ်ႇ ၸိူဝ်ႉၶိူဝ်းတႆး ၸွမ်းၵၼ်ၶႃႈ။ ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ႁူပ်ႉထူပ်းၺႃး ၺႃးဝၼ်းတၼင်းၼူၺ်ႇ ဝၼ်းတိတ်ႉၼင်ႇၼႆၵေႃႈ တေလႆႈထွမ်ႇယိၼ်း ၸၢတ်ႈသႅင်တႆး ၸွမ်းၵၼ်ၶႃႈ။ ၼမ်ႉၵႂၢမ်းတီႈလႆႈပိုတ်ႇၽုၺ်ႇၵႂႃႇပၼ်ၵေႃႈ ပဵၼ်ၶွင်ၼၢင်းသႅင်ငူၺ်း ၸႃႉၸိူဝ်းၼႆႉ ပေႃးဢႃႇယု ဢမ်ႇထိုင် 50 60 ၶိုၼ်ႈပၢၼ်ၼိူဝ်ၵေႃႈ ဢမ်ႇတၼ်းလႆႈထွမ်ႇယိၼ်းၵၼ် ပီႈၼွင်ႉႁဝ်းၶႃႈၼေႃႈ။ ၵၢပ်ႈပၢၼ်ၼၼ်ႉ ပေႃႈလဵင်ႉမႄႈလဵင်ႉ ၶိင်းသထေး ၼၢႆးသထေး ၽူဝ်မေး မၵ်ႉႁူဝ်ၸႂ်ပိူၼ်ႈ ဢူဝ်းႁူဝ်း ႁၵ်ႉပႅင်းၼႂ်း ၸၢတ်ႈသႅင်တႆး ပိူၼ်ႈလႆႈတီႉဝႆႉၶႃႈ ပဵၼ်ၶႅပ်းပဵၼ်ၶူၺ်ဝႆႉၼေႃႈ။ လုၵ်ႈဢွၼ်ႇၵေႃႈ ၸွမ်းသွၵ်ႈၸွမ်းႁႃမႃး ၼင်ႇႁိုဝ်တေလႆႈမႃးပိုတ်ႇၽုၺ်ႇပၼ် ပီႈၼွင်ႉဢမျႃး လႆႈထွမ်ႇလႆႈယိၼ်းၵၼ် ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ၸွမ်းၵၼ်ၶႃႈၼေႃႈ။ ၵၼ်တေႃႇ ၽူႈတီႈလႆႈတုၵ်းယွၼ်းၼမ်ႉၵႂၢမ်းမႃး မွင်ပုၵ်ႈမၼ်းၵေႃႈမီး မွင်ပုၵ်ႈမၼ်းၵေႃႈမႂ်ႇၼႃႇ မွင်ပုၵ်ႈမၼ်းၵေႃႈၵဝ်ႇၼႃႇ ၸႃႉၸိူဝ်းၼႆႉၶႃႈ တေႁႂ်ႈလုၵ်ႈဢွၼ်ႇ မီးတၢင်းၶတ်းၸႂ် သွၵ်ႈႁႃမႃး ပီႈၼွင်ႉႁဝ်းၶႃႈ ၵႂၢမ်းတႆး ပီႈၼွင်ႉတႆးႁဝ်း မီးတင်း မီးထႅင်ႈတင်းၼမ် တီႈဢမ်ႇပႆႇလႆႈဢဝ်မႃးပိုတ်ႇၽုၺ်ႇပၼ်လႄႈ တၢင်းၵျၢင်ႉလီၵမ်လီ ပိတ်ႉၸေး ဢယေးယႂ်ႇ ၸိူဝ်ႉၶိူဝ်းတႆး မီးထႅင်ႈတင်းၼမ်ၶႃႈၼေႃႈ။ ၸွမ်းတိတ်းတၢမ်းဝႆႉ ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ဢမ်ႇဝႃႈတၢင်းၾဵတ်ႉပုၵ်ႉ တႆးထႆး 198 တၢင်းၾဵတ်ႉပုၵ်ႉ ဢၼ်ၼႆႉၶႃႈ ဢူဝ်ႇထွပ်ႉ FM 90.50 တၢင်းယူႇထုပ်ႉ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉၼေႃႈ PANKAO ၶႃႈ။ ပီႈၼွင်ႉႁဝ်းၶႃႈ ၵုမ်ႈၵႂၢမ်းၼွမ်းဝႆႈ မႂ်ႇသုင် ႁူမ်ၸူမ်းႁပ်ႉတွၼ်ႈ ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ တၢင်းႁူင်းပွႆႇသဵင်ပႃး ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉ ႁူပ်ႉထူပ်းထိုၵ်ႇၺႃးၵၼ် ပဵၼ်ဝၼ်းတၼင်းၼူၺ်ႇ ဝၼ်းတိတ်ႉ တီႈ 22 ၼႂ်းလိူၼ်ႁူဝ်တီႈ 6 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း တေႁူပ်ႉထူပ်းထိုၵ်ႇၺႃး ပဵၼ်လိူၼ် 7 လွင်ႈ 12 ၶမ်ႈ ၼႂ်းဝၼ်းမိူဝ်ႈၼႆႉယဝ်ႉၶႃႈ။ လိူၼ် 7 ပဵၼ်လိူၼ်ၵိၵ်ႈဢေႃႈ။ မိူဝ်ႈပူၼ်ႉမႃးမွင်ပီၵေႃႈ တေလႆႈလပ်းၵူပ်ႉ ပီႈၼွင်ႉႁဝ်းၶႃႈ။ ၵူၺ်းၼႃႇဝႃႈ ၼႂ်းၽွင်းယၢမ်းပီၼႆႉ လိူၼ် 7 လပ်းပိၼ်ႈၽူၼ်ၶႃႈ။ တၢၼ်ႇလီလပ်းၵူပ်ႉ 14 ၶမ်ႈ ဢမ်ႇလပ်းၶႃႈ၊ ၵႂႃႇလပ်းၵိၵ်ႈၶႃႈ၊ ၵႂႃႇလပ်း 15 ၶမ်ႈ လပ်းတဵမ်ၶႃႈ။ ပိူၼ်ႈႁွင်ႉဝႃႈ လပ်းပိၼ်ႈၽူၼ် ၸိူဝ်ႉၶိူဝ်းတႆးႁဝ်း ပီႈၼွင်ႉႁဝ်းၶႃႈၼေႃႈ။ ပေႃးၸိူင်ႉၼင်ႇၼၼ် လိူၼ်လပ်းၸိူဝ်ႉၶိူဝ်းတႆး မင်ႇၵလႃႇလီ မင်ႇၵလႃႇမျၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ဢမ်ႇလႄႇၵၼ် တေၸႃႉႁဵတ်းလႅၵ်ႈၵေႃႇတင်ႈပုၵ်းတင်ႈ ၸဵမ်မၼ်းပုၵ်းႁိူၼ်းမႂ်ႇ ၶိုၼ်ႈယူႇႁိူၼ်းမႂ်ႇဝႃႈ သွင်ႇမင်ႇၵလႃႇ ၵူပ်ႉၵူႈၵိၼ် ၶႅၵ်ႇတႄႇၼႃႈႁိူၼ်းတႃယေး ၶႂၢၵ်ႈတၢင်းမၢၵ်ႈမီး ၸီးပွႆးယေး ၽူဝ်မေး တေဢွၵ်ႇတႃႈပႆတၢင်းၵႆ တေၸႃႉႁဵတ်းႁူႉပၢႆးႁူႉပၢႆးမေႃ လွင်ႈတႅမ်ႈလွင်ႈႁေႃး လွင်ႈႁႆႇလွင်ႈတိုင် လွင်ႈၵျွၵ်ႉလွင်ႈၵႃႈ ပၢၼ်ၵူၼ်းႁဝ်းၶႃႈ ၶႂ်ႈၽုၺ်ႇပၢင်လိၵ်ႈပၢင်တြႃးၼႄႇ ၵဵဝ်ႇၸႃးဝၢၼ်ႈၵႃႈသွမ်းၼႃးၼႄႇ လိူၼ်လပ်းၸိူဝ်ႉၶိူဝ်းတႆး ပိူၼ်ႈလႄႇၵၼ် ယဝ်ႉၵေႃႈ ပၢႆပေႃးပိူၼ်ႈလႄႇၵၼ် ၼပ်ႉတွၵ်ႇသွၼ်ႇတွၵ်ႇ တွင်ႈထၢမ်တေႃႇ ၽူႈၶႅၼ်ႇၽူႈလူင်ႉလႅၼ်ႇ လူင်ႉလႅၼ်ႇ လွင်ႈလိူၼ်လၢဝ် တီႈယူႇၼိူဝ်ၵၢင်ႁၢဝ် ပိူၼ်ႈၵေႃႈလႄႇၵၼ်ငိူင်ႉဝႄႈ ၼႂ်းလိူၼ် 7 ပိူၼ်ႈလႄႇၵၼ်ႁဵတ်းႁႅၵ်ႈ ႁူပ်ႉထူပ်းၺႃး ဝၼ်းတၼင်းၼူၺ်ႇ တၼင်းလႃႇ တိတ်ႉလႄႈၸၼ် ၸၼ်လႄႈတိတ်ႉၶႃႈ။ ၵွပ်ႈပိူဝ်ႈဝႃႈ လိူၼ် 7 ပဵၼ်လိူၼ်မႃႉၶၢမ်ႇၵူၼ်း ဝၼ်းတၼင်းၼူၺ်ႇ တၼင်းလႃႇ တိတ်ႉလႄႈၸၼ် ၸၼ်လႄႈတိတ်ႉ ယဝ်ႉၵေႃႈ လိူၼ်လပ်း မင်ႇၵလႃႇလီ မင်ႇၵလႃႇမျၢတ်ႈ ၶိူဝ်းတႆးၵေႃႈ ဢမ်ႇလႄႇၵၼ်ႁဵတ်းႁႅၵ်ႈ။ ၵူၺ်းၼႃႇဝႃႈ ပေႃးပဵၼ်လိူၼ်လပ်းၶိူဝ်းတႆးႁဝ်း တီႈပိူၼ်ႈလႄႇၵၼ်ၵျၢင်ႉလီၵမ်လီၼၼ်ႉ ၵေႃႈပွင်ႇဝႃႈ ပိူၼ်ႈလႄႇၵၼ်သၢႆၶူၼ်ႁူဝ်ပႅတ်ႈ လွႆးၵဵဝ်ႇဢၼ်ၵဵဝ်ႇပိူဝ်ႈပႅတ်ႈ တႆႈဢၢင်းတႆႈတဵၼ်း တႆႈတဵၼ်းတႆႈဢၢင်း ၵမ်ႈၼမ်ၼမ်ၵေႃႈ ဢဝ်တၢင်းသတ်ႉထႃႇ ဢွၼ်ႁူဝ်ထူဝ်းတၢင်းလူင်းဢလၢင်း ၵႂႃႇၽိတ်ႈပၢင်း ပုၵ်ႈၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ် တီႈႁဝ်းၶႃႈလႆႈၵႂႃႇပုၵ်ႈၸေႃႇၵၼ် တီႈလႆႈၶိုင်ပွင်ပၼ် ပုၵ်ႈၸေႃႇၶွင်တႄႉတႄႉ မႃးၵူဝ်းၵႆႇတႆႈ လွႆးၵဵဝ်ႇဢၼ်ၵဵဝ်ႇပိူဝ်ႈပႅတ်ႈ ၵၢမ်ႇၸတႃႇဝႃႇသၼႃႇ တူဝ်ၽႂ်ၸႂ်မၼ်း မၼ်းဝဝ်းမၼ်းမွင် မၼ်းတူၵ်းထွင်ႇဝၢၼ်ႈမိူင်းလႂ် ယူႇၼႂ်းၼႃႈၵၢၼ်လႂ် သၽႃႇဝဢယွႆႇ လႆႈၵႃႈႁိုဝ်သေတႃႉၼႆၵေႃႈ ပေႃးထိုင်ၽွင်းယၢမ်းလိူၼ်လပ်းမႃး ၽူႈလႂ်ၸဝ်ႈလႂ်ပႃးလႂ် ၵေႃႉလႂ်ၵူၼ်းလႂ် လႆႈတႆႈလွႆးၵဵဝ်ႇဢၼ်ၵဵဝ်ႇပိူဝ်ႈပႅတ်ႈ ဢၢပ်ႇၼမ်ႉမၢၵ်ႇၶွၼ်ႇမၢၵ်ႇႁၢၼ်ပေႃႈ မၢၵ်ႇၶွၼ်ႇမၢၵ်ႇႁၢၼ်မႄႈ မၢၵ်ႇၶွၼ်ႇမၢၵ်ႇႁၢၼ်ယၵ်ႉ တူၺ်းငဝ်း လွႆးပႅတ်ႈယဝ်ႉ ၵၢမ်ႇၸတႃႇဝႃႇသၼႃႇ ၽူႈလႆႈတႅမ်ႈၼႃႇမၸိုဝ်ႈသဵင် ၵူဝ်းၵႆႇတႆႈၺႃးလိူၼ်လပ်း တေဢဝ်ၼၼ်ႉၵႂႃႇ ပေႃးထိုင်ၽွင်းယၢမ်းလိူၼ်မႂ်ႇမႃး ၵၢမ်ႇၸတႃႇဝႃႇသၼႃႇ တူဝ်ၽႂ်ၸႂ်မၼ်း မၼ်းၵေႃႈတေႁိူဝ်းၶိုၼ်ႈ ႁိူဝ်းၶိုၼ်ႈ မၼ်းတေႁိူဝ်းပၢင်ႇလႅင်းၶိုၼ်ႈ မိူၼ်ၼင်ႇလိူၼ်မႂ်ႇ လိူၼ်မႂ်ႇၼႆႉ မိူဝ်ႈဢွၼ်တၢင်းမၼ်းဝၢင်ႈယူႇၸိူင်ႉၼႆ မၼ်းၵေႃႈတေတဵမ်ၶိုၼ်ႈမႃး တဵမ်ၶိုၼ်ႈမႃး။ ၵၢမ်ႇၸတႃႇဝႃႇသၼႃႇၵူၼ်းၵေႃႈ မိူၼ်ၼင်ႇၵၼ်။ ပီႈၼွင်ႉတႆးႁဝ်း ယူႇၸွမ်းယႃႇၸီႇ ထၢတ်ႈတင်းသီႇ လိၼ်ၼမ်ႉလူမ်းၾႆး ပေႃးၸိူင်ႉၼင်ႇၼၼ် ၶိူဝ်းတႆး လိူၼ်လပ်းပိူၼ်ႈတႆႈလွႆးပႅတ်ႈၵၼ်ယဝ်ႉ။ ပေႃးလိူၼ်မႂ်ႇပိူၼ်ႈတႆႈဢဝ်ၶိုၼ်းၵေႃႈ ၵမ်းၼၼ်ႉၵေႃႈ ၵၢမ်ႇၸတႃႇဝႃႇသၼႃႇ တူဝ်ႁဝ်းဝႃႈ ၽူဝ်ႁဝ်းဝႃႈ မေးႁဝ်းဝႃႈ ၼႃႈႁိူၼ်းတႃယေး ဢုၵ်ႉၸႃႇပိၵ်ႉၸေးၼႃႈၵၢၼ် မၼ်းၵေႃႈတေၶိုၼ်ႈယႂ်ႇႁိူဝ်ႈႁိူင်းပိုင်ႈသႂ်ၵႂႃႇၼႃႈ။ ပိူၼ်ႈလႄႉၵၼ်ၵျၢင်ႉၵမ်ၼပ်ႉယမ်ၼင်ႇၼႆ ၼႂ်းၸၵ်ႉၵဝလေႇ ဝတ်ႉတသင်ႇသရႃႇ တႃႇပၼ်ႇၵႂႃႇပၼ်ႇမႃး ႁဝ်းဢမ်ႇၸႂ်ႈသၢႆတႃႇတီႈတေ ၵိုင်ႉၵၢင်ႉလႆႈၶိုၼ်ႈမိူင်းၼိပ်ႉပၢၼ်ႇသဝၼ်။ ၵူၺ်းၼႃႇ ႁဝ်းယူႇၼႂ်းဝတ်ႉတသင်ႇသရႃႇ ၼႂ်းၸၵ်ႉၵဝလေႇ တႃႇတီႈတေပၼ်ႇၵႂႃႇပၼ်ႇမႃး မီးၵိူတ်ႇမီးၵႄႇ မီးၸဵပ်းမီးတၢႆၶႃႈ။ ပေႃးၸိူင်ႉၼင်ႇၼၼ် ၸိူဝ်းၸႃႉ ပိူၼ်ႈပွင်ႇၸႅင်ႈလႅင်း ပိူၼ်ႈၵေႃႈၼႄ တၢင်းၵျၢင်ႉၵမ်ၸိူဝ်းၼႆႉ ဢမ်ႇပဵၼ်ပုၼ်ႈၽွၼ်းလီ မၼ်းပဵၼ်ၼင်ႇၼႆၶႃႈ။ ပိူၼ်ႈပႆႇပွင်ႇၸႂ်ၶႃႈ ထၢမ်ပိူၼ်ႈတႄႉတႄႉလႄႈ ၵမ်းလိုၼ်းသုတ်းမႃး သႃႇသၼႃႇတေလႆႈမီးၵႅၼ်ႇမဵဝ်းလဵဝ် ၸႂ်ႈၶႃႈ။ သႃႇသၼႃႇတေလႆႈမီးၵႅၼ်ႇ ဢွၼ်တၢင်းတီႈတေမီးၵႅၼ်ႇၵေႃႈ တေလႆႈမီးပိူၵ်ႇလူး တေမီးလမ်းမီးတူၼ်ႈ တူၼ်ႈမၼ်းလုၵ်ႉတီႈလႂ်မႃးလႃႇ လုၵ်ႉတီႈႁူၺ်ႇမၼ်းမႃးၼႄႇ ၽိူဝ်ႇမၼ်းတေပဵၼ်ႁူၺ်ႇ မၼ်းပဵၼ်ႁႅင်လႃႇ ပဵၼ်မွၵ်ႇ မွၵ်ႇမၼ်းလုၵ်ႉတီႈလႂ်မႃးလႃႇ ၵေႃႈတေလႆႈလုၵ်ႉတီႈတူၼ်ႈ တူၼ်ႈမၼ်းလုၵ်ႉတီႈလႂ်မႃးလႃႇ ထွတ်ႇတေလႆႈမီးႁၢၵ်ႈမီးႁူဝ် မၼ်းပွင်ႇၸႂ်မွင်ၵေႃႉ မၼ်းပဵၼ်ၼင်ႇၼႆၶႃႈ။ ပေႃးၸိူင်ႉၼင်ႇၼၼ် ပၢၼ်ပဵၼ်ၵူၼ်းႁဝ်း ၼႂ်းၸၢတ်ႈပၢၼ်ၵူၼ်း ဢမ်ႇဝႃႈႁဝ်းယူႇၼႂ်းလူၵ်ႈလေႃးၵုတ်ႉတရႃႉ ဢမ်ႇဝႃႈယူႇၼႂ်းလူၵ်ႈလေႃးၵီႇယသေႇတႃႉၼႆၵေႃႈ ပေႃးႁဝ်းဢမ်ႇမီးၵိရိယႃႇ ပၢၼ်ပဵၼ်ၵူၼ်းယဝ်ႉ ဢယၢတ်ႈၸႃႇ တၢင်းပဵၼ်ၵူၼ်း ႁဝ်းၵေႃႈဢမ်ႇမီးၶႃႈ။ တုၵ်ႉၶပဵၼ်ၼင်ႇႁိုဝ်ႁဝ်းဢမ်ႇႁူႉ သုၶၶျၢမ်းသႃႇပဵၼ်ၼင်ႇႁိုဝ်ႁဝ်းဢမ်ႇႁူႉ ၸႃႉၸိူဝ်းၼႆႉ ပေႃးပိူၼ်ႈပွင်ႇၸႅင်ႈလႅင်းတူၺ်းလႄႈ ၵူၼ်းႁဝ်းၵိူတ်ႇဢွၵ်ႇတွင်ႉမႄႈမႃး ဢမ်ႇၼုင်ႈၶူဝ်းလဵင်းတူၺ်းလႄႈ ၸွင်ႇၽႂ်လႂ်လီတူၺ်းႁိုဝ် ၵႂႃႇၼႂ်းၵႄႈၵၢင်ၵူၼ်းဢမျႃးတင်းၼမ်လႄႈ ၼၼ်ႉၼေႃႈ ပၢၼ်ပဵၼ်ၵူၼ်းႁဝ်း ၵၢမ်ႇၸတႃႇၵေႃႈ မိူၼ်ၼင်ႇၵၼ်။ ပေႃးႁဝ်းမေႃလူလွမ်လုမ်းလႃးၵေႃႈ မိူၼ်ၼင်ႇဝႃႈ ႁဝ်းလႆႈၼုင်ႈလႆႈဝႆၼေႃႈ၊ ဢူဝ်း ၵူၼ်းၵေႃႉၼႆႉ မၼ်းၸႂ်ႈလုၵ်ႈၵူၼ်းၽၢၼ်ၼေႃႈ၊ ၵူၼ်းၵေႃႉၼႆႉ မေႃႁဵတ်းႁၢင်ႈႁဵတ်းၽၢင်ၼေႃႈ။ ၼၼ်ႉပိူၼ်ႈႁွင်ႉဝႃႈ ၵိရိယႃႇတၢင်းပဵၼ်ၵူၼ်း ၼၼ်ႉၼေႃႈ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ပွင်ႇၸႅင်ႈလႅင်းယဝ်ႉၼေႃႈ တေလႆႈသပ်းလႅင်းၼႄပၼ် ဢမ်ႇလႆႈဝႃႈႁင်းၽႂ်လႂ်။ ၵူၺ်းၼႃႇ မွင်ၵေႃႉ ၶႂ်ႈလႆႈ ၵူၺ်းဢမ်ႇၶႂ်ႈႁဵတ်းၶႃႈ၊ ၶႂ်ႈမီး ၵူၺ်းဢမ်ႇၶႂ်ႈႁႃၶႃႈ။ မၼ်းပဵၼ်ၼင်ႇၼႆၶႃႈ။ ပေႃးၸိူင်ႉၼင်ႇၼၼ် တၢင်းၵျၢင်ႉလီၵမ်လီၸႃႉၸိူဝ်းၼႆႉ ပဵၼ်ပုၼ်ႈၽွၼ်းလီၶႃႈ။ တႃႇၼ ႁဝ်းႁူႉၸၵ်းသၢင်ႈတႃႇၼ လူႇဝႆႉၸွမ်းၵၢၼ်သႃႇသၼႃႇ၊ ႁူႉၸၵ်းၸႃႇၵ တေႃႇၵူၼ်းႁိမ်းႁွမ်း၊ ႁူႉၸၵ်းၸႂ်ႉၸၢႆႇၼႂ်းႁိူၼ်းၼႂ်းယေး၊ ႁူႉၸၵ်းႁႂ်ႈလုၵ်ႈလၢင်းလုၵ်ႈလၢၼ် လႆႈၵိၼ်လႆႈယမ်ႉ လႆႈၼုင်ႈလႆႈဝႆ လႆႈၵႂႃႇလႆႈပႆ ယူႇၼႂ်းတႃႇၼ တင်းမူတ်းတင်းသဵင်ႈ။ သီႇလၵေႃႈ ပွင်ႇဝႃႈ ႁဝ်းၶတ်းၸႂ်ၵႅတ်ႇ ဢမ်ႇႁႂ်ႈႁဝ်းၶႃႈ လႆႈႁဵတ်းဝူတ်ႈႁဵတ်းၵၢမ်ႇ ၵႃႇယၵၢမ်ႇ ဝၸီႇၵၢမ်ႇ မၼေႃးၵၢမ်ႇ ၽိတ်းပိူင်ႈႁိူင်းၵိူင်း ၼႂ်းၶေႃႈပိၺ်ႇၸသီႇလႁႃႈပႃး ၸဵမ်မၼ်း ပႃႇၼႃႇတိပႃႇတႃႇ ဢတိၼ်ႇၼႃႇတႃႇၼႃႇ ၵႃႇမေႇသုမိတ်ႉသႃႇ မုသႃႇဝႃႇတ သုရႃႇမေႇရယၵေႃႈယဝ်ႉ။ ၼၼ်ႉပိူၼ်ႈႁွင်ႉဝႃႈ ႁဝ်းပွင်ႇၸႅင်ႈလႅင်းၼႂ်း သီႇလပႃႇရမီႇ ၽႃႇဝၼႃႇပႃႇရမီႇ။ တေႁဵတ်းႁဵတ်းသင်ၵေႃႈ ဢမ်ႇလႆႈၸႂ်ႉလေႃးၽ ဢမ်ႇလႆႈၸႂ်ႉတေႃးသ ဢမ်ႇလႆႈၸႂ်ႉမေႃးႁ ဢမ်ႇလႆႈၵိုင်ႉၵၢင်ႉတႅပ်းတတ်းၸႂ် ႁဵတ်းႁႂ်ႈတၢင်းႁဵတ်းမႃးႁႃလႆႈ ပၢၼ်ပဵၼ်ၵူၼ်း ဢမ်ႇပၼ်လႆႈတၢင်းၶီတၢင်းလိူတ်ႇတၢင်းမႆႈတူဝ်ၸဝ်ႈၵဝ်ႇ ဢမ်ႇလႆႈပၼ်ၶီတၢင်းလိူတ်ႇတၢင်းမႆႈ တေႃႇလုၵ်ႈတေႃႇမေး တေႃႇၼႃႈႁိူၼ်းတႃယေး တေႃႇဢုၵ်ႉၸႃႇပိၵ်ႉၸေး။ ၵူၼ်းဢမ်ႇမီးၽႃႇဝၼႃႇ ဢမ်ႇလႆႈၶဝ်ႈၵမ်ႇမထၢၼ်း ဢမ်ႇလႆႈၼင်ႈၽႃႇဝၼႃႇ တူၺ်းဢဝ်ၶႃႈ တေႃးသ ႁွင်ႉၵိၼ်ၶဝ်ႈၵေႃႈၸႂ်လမ် ဢမ်ႇလႆႈၵိၼ်ၶဝ်ႈၵေႃႈၸႂ်လမ် ၽူၼ်တူၵ်းၵေႃႈလႃႇ လႅတ်ႇမႆႈၵေႃႈပွင်ႉ ၼၼ်ႉၼေႃႈ ပီႈၼွင်ႉႁဝ်းၶႃႈ ၸိူဝ်းၸမ်ပႆႇပွင်ႇၸႅင်ႈလႅင်းၼႂ်း လွင်ႈၽႃႇဝၼႃႇပႃႇရမီႇ။ ၽႃႇဝၼႃႇပႃႇရမီႇ မၼ်းတေႁဵတ်းႁႂ်ႈႁဝ်းႁူႉၸၵ်းၵႅတ်ႇလႅၼ် လေႃးၽ တေႃးသ မေႃးႁ တၼ်ႇႁႃႇ ၵိလေႇသႃႇ ၵႃႇယ ဝၸီႇ မၼေႃးၵၢမ်ႇႁဝ်း ႁဝ်းတေႁူႉလႅၼ်မၼ်း။ မၼ်းပဵၼ်ၼင်ႇၼႆၶႃႈ။ မိူၼ်ၼင်ႇႁိူၼ်းၼႆႉ ၼိုင်ႈလင်ၼႆႉ ဝႅင်းႁိူၼ်းၽႂ်ဝႅင်းႁိူၼ်းမၼ်း ၵွပ်ႈသင်ပိူၼ်ႈထိုင်လွမ်ႉႁူဝ်ႉလႃႇ ၵွပ်ႈပိူဝ်ႈဝႃႈ ႁႂ်ႈႁူႉႁၵ်ႉ ႁူႉၸၵ်းၵႅတ်ႇလႅၼ် တေႇဝတႃႇ ၸဝ်ႈတီႈၸဝ်ႈလႅၼ် ၸဝ်ႈတီႈၸဝ်ႈတၢင်း ပိူၼ်ႈတေလႆႈလူလွမ်လုမ်းလႃးဝႃႈ ဢၼ်ၼႆႉပဵၼ်လႅၼ်ႁိူၼ်းႁဝ်း ဢၼ်ၼႆႉပဵၼ်လႅၼ်ႁႆးႁဝ်း ဢၼ်ၼႆႉပဵၼ်လႅၼ်သူၼ်ႁဝ်း ဢၼ်ၼႆႉပဵၼ်ႁိူၼ်းႁဝ်း ဢၼ်ၼႆႉပဵၼ်ၽူဝ်ႁဝ်း ဢၼ်ၼႆႉပဵၼ်မေးႁဝ်း ၼၼ်ႉၶႃႈယဝ်ႉ ပီႈၼွင်ႉႁဝ်းၶႃႈ။ ၵူၺ်းၼႃႇဝႃႈ တေပွင်ႇၸႅင်ႈလႅင်းၼႂ်း တႃႇၼ သီႇလ ၽႃႇဝၼႃႇၼၼ်ႉ လုၵ်ႉတီႈလႂ်မႃးလႃႇ ၵေႃႈတေလႆႈမီးတၢင်းသတ်ႉထႃႇ လႄႈ မီးပိင်ႇၺႃႇၺၢၼ်ႇ မီးတီႈၵူဝ်ယမ် မီးတီႈၼပ်ႉယမ်ၵူဝ်းၵႃႈယဝ်ႉ ႁဝ်းၸင်ႇတေလႆႈဢမ်ႇႁိူင်းၵိူင်း ၼႂ်းၵႃႇယ ဝၸီႇ မၼေႃးၵၢမ်ႇ ႁဝ်းတေလႆႈႁၼ်တၢင်းႁိူဝ်ႈႁိူင်း လွင်ႈတႃႇၼ သီႇလ ၽႃႇဝၼႃႇ။ မွင်ၵေႃႉ တႃႇၼလူႇထူၼ်ႈ ဢမ်ႇႁူႉဢၵျူဝ်း ဢမ်ႇႁူႉဢတီႈပွင်ႇ ႁဵတ်းယိူင်ႈၸွမ်းပိူၼ်ႈ။ သီႇလ ဢမ်ႇႁူႉတီႈပွင်ႇ ဢမ်ႇႁူႉတီႈၵႂႃႇတီႈမႃး လႃႈလီႈယိူင်ႈပိူၼ်ႈ။ ၽႃႇဝၼႃႇပႃႇရမီႇ ဢမ်ႇပွင်ႇၸႅင်ႈလႅင်းလႃးလီယိူင်ႈပိူၼ်ႈ မၼ်းပဵၼ်ၼင်ႇၼႆၶႃႈ။ ႁဵတ်းႁႂ်ႈပၢၼ်ၵူၼ်းၼၼ်ႉ ဢရၸႃႇ တၢင်းၸဵမ်းတၢင်းဝၢၼ် တၢင်းသူမ်ႈတၢင်းၽၢတ်ႇ မၼ်းပႆႇပွင်ႇၸႂ် ပဵၼ်ၼင်ႇၼႆၶႃႈ။ ဢၼ်ၼႆႉၵေႃႈ ပျၢၼ်ႇႁႂ်ႈပၼ် ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ ၸိူဝ်းၸႃႉလႆႈၵႂႃႇၽိတ်ႈပၢင်း ပုၵ်ႈၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ်မႃးဝႆႉ တႃႇတီႈတေၵူဝ်းၵႂၢႆႇၽႆးၸပ်းတဵၼ်းတႆႈ ၽွင်းယၢမ်းလိူၼ်ၸဵတ်းလွင်ႈၼႆႉၼေႃႈ ၵိုတ်းဝၼ်းလီဝၼ်းထုၼ်း တႃႇတီႈတေပုၵ်ႈၸေႃႇဝၼ်းၵိူတ်ႇဝႃႈ တႃႇတီႈတေလူင်းၼႃႈၵၢၼ်မႂ်ႇဝႃႈ လူဝ်ႇၵႂႃႇတႃႇပႆတၢင်း မီးလွင်ႈၶေႉလွင်ႈၶဵင်ႇဝႃႈ ႁဵတ်းပၵ်း ႁဵတ်းတၢင်းမၢၵ်ႈမီးၸီးပွႆးယေးဝႃႈ ၵူဝ်းၵႂၢႆႇတႆႈဢၢင်ႇၵႃႇ ဝၼ်းဢၢင်ႇၵႃႇ တီႈ 24 လႆႈယူႇၶႃႈ ၽွင်းယၢမ်းၸဵတ်းလွင်ႈၼေႃႈ။ ၵူၺ်းၼႃႇ ၸိူဝ်းၸႃႉတေတႆႈလွႆးၵဵဝ်ႇ ၵဵဝ်ႇပိူဝ်ႉပႅတ်ႇၼၼ်ႉ ယွၼ်းပဵၼ်ဝၼ်းပွၵ်ႉတႃႇႁူး ဝၼ်းပုတ်ႉ တီႈ 25 လိူၼ်ၸဵတ်းလွင်ႈ 15 ၶမ်ႈ လိူၼ်ၸဵတ်းလပ်း ဢဝ်လႅမ်ႈၸေးလိူင် မဵတ်ႉတႃႇပႃႇရမီႇ ဝႆႉၽၢႆႇသၢႆႉမိုဝ်းႁဝ်းၶႃႈ၊ လႅမ်ႈသထေးယူႇႁိူၼ်းၶမ်း ဝႆႉၽၢႆႇၶႂႃမိုဝ်း ၵူဝ်းၵႂၢႆႇၽႆးၸပ်းတဵၼ်းတႆႈ ၵၢင်ၼႂ်လႆႈ ၵၢင်ၶမ်ႈလီ ယႃႇပေလႆႈၵၢတ်ႇလႆႈၵျႃႉ။ ႁဝ်းပဵၼ်ပေႃႈၵူၼ်းမႄႈၵူၼ်း ပဵၼ်ပေႃႈထဝ်ႈမႄႈထဝ်ႈ မႄႈပႃႈပေႃႈလုင်းၼႆႉ လုၵ်ႈလၢင်းလုၵ်ႈလၢၼ်ႁဝ်း ယႃႇတေၵႂႃႇတႆႈၵေႃႉတႆႈသေႇ ၶဝ်တူၵ်းတၢင်းယၢပ်ႇၵိၼ်း တူၵ်းထွင်ႇတူၵ်းၶွၵ်ႈ ႁၢမ်းၵၢၼ်ႁၢမ်းငၢၼ်း ႁဵတ်းဢမ်ႇတေႃႇၵေႃႇဢမ်ႇမၢၼ်ဝႃႈ ၼႃႈႁိူၼ်းတႃယေးတႅၵ်ႇယၢႆႈ ၼႃႈၵၢၼ်ယုင်ႈယၢႆႈ ၼႃႈၵၢၼ်ယုင်ႈယၢပ်ႇယူႇတႃႇသေႇ ယႃႇပေလိုမ်းၶႃႈ။ ထိုင်လိူၼ်လပ်းမႃး ႁဝ်းၵေႃႈတႆႈလွႆးၵဵဝ်ႇ ၵဵဝ်ႇပိူဝ်ႉပႅတ်ႇ ပၢႆဢမ်ႇပေႃး ၸိူဝ်းၸႃႉၵႂႃႇၽႃႇသႂ်ႇဢတၢတ်ႈပိူၼ်ႈ ၸႃႉၸိူဝ်းၼႆႉ ၸိူဝ်းၸႃႉမီးၵူၼ်းတီႈဝူၼ်ႉဢမ်ႇလီ ႁဵတ်းဢမ်ႇလီ ၵျၢမ်ႇဢမ်ႇလီႁင်းႁဝ်း ၸႃႉၸိူဝ်းၼႆႉ ၸိူဝ်းၸႃႉမွင်ၵေႃႉ မီးသြႃႇသမႃး မီးပၢၼ်ႇမီးၽိူၼ် လႆႈၵႂႃႇလၼ်ႇတလၢင်း ၶူဝ်လႆဝႃႈ ၵႂႃႇလၼ်ႇတလၢင်း ႁၢဝ်ႈသိၼ်ႈႁၢဝ်ႈသိူဝ်ႈဝႃႈ ၸႃႉၸိူဝ်းၼႆႉ လႆႈၵႂႃႇၵိၼ်ၺႃးၶွင်လမ်ဝႃႈ ၸႃႉၸိူဝ်းၼႆႉ ပိူၼ်ႈဢဝ်ႁႅင်းတၢင်းတီႈဢမ်ႇလီမႃး ဝႆႉၼႂ်းတီႈယူႇတီႈၵိၼ်တီႈသဝ်းႁဝ်း ပေႃးထိုင်ၽွင်းယၢမ်းလိူၼ်လပ်း လႆႈၵူဝ်းၵႂၢႆႇတႆႈပႅတ်ႈ ၸိူဝ်းၸႃႉ မၼ်းပေႃးၶႅၼ်ႇတႄႉ မၼ်းၵေႃႈတေမဝ်မၢင်လူင်း မၼ်းၵေႃႈတေၸဵဝ်းႁူင်ႈၸဵဝ်းႁၢႆၵႂႃႇ။ ၸိူဝ်းၸႃႉပိူၼ်ႈၶႅၼ်ႇတႄႉ ပိူၼ်ႈဢဵၼ်းဢၢၼ်းတီႈတေဢဝ်ပေႉဢဝ်ၵၢၼ်ႉ ဢဝ်ႁႂ်ႈႁဝ်းလႆႈလူႉႁၢႆတၢႆပႅတ်ႈ မၼ်းၵေႃႈတေၸဵဝ်းမဝ်မၢင်လူင်း။ ႁဝ်းတႆႈပႅတ်ႈၵူႈဝၼ်းလိူၼ်လပ်းယဝ်ႉ ဢၢပ်ႇၼမ်ႉမၢၵ်ႇၶွၼ်ႇမၢၵ်ႇႁၢၼ်ပႅတ်ႈယဝ်ႉ ၵမ်းလိုၼ်းသုတ်း တၢင်းတီႈဢမ်ႇလီၵူႈသမ်ႇၵူႈလွင်ႈ မႃးတၢင်းလႂ် မၼ်းတေပဵၼ်တၢင်းၼၼ်ႉ မၼ်းတေပွၵ်ႈတၢင်းၼၼ်ႉ။ ဢၼ်ၼႆႉ သၢႆမႁႃႇမဵတ်ႉတႃႇ ႁဝ်းဢမ်ႇလႆႈၶၢမ်ႇဝုတ်ႉၶၢမ်ႇၵၢမ်ႇ ႁင်းၽႂ် ထိုင်လႆႈဢဝ်လႅမ်ႈမဵတ်ႉတႃႇပႃႇရမီႇဝႆႉၽၢႆႇသၢႆႉမိုဝ်း ဢဝ်လႅမ်ႈသထေးယူႇႁိူၼ်းၶမ်းဝႆႉၽၢႆႇၶႂႃမိုဝ်း။ မဵတ်ႉတႃႇၵေႃႈပွင်ႇဝႃႈ တၢင်းၼႃႈလုၵ်ႈၶွင်ႁဝ်း တီႈဢမ်ႇလီၵူႈသမ်ႇၵူႈလွင်ႈ တီႈတေမႃးႁဵတ်းႁႂ်ႈႁဝ်း လႆႈလူႉလႆႈသုမ်း လႆႈၸဵပ်းလႆႈပဵၼ် လႆႈႁူပ်ႉထူပ်းၽေးၶဵၼ်ဢၼ်ႇတရႄႇၼၼ်ႉ ဢမ်ႇၸႂ်ႈတၢင်းၼႃႈလုၵ်ႈႁဝ်း။ ႁဝ်းလႆႈမဵတ်ႉတႃႇပၼ်ယဝ်ႉ ၶႅၼ်းတေႃႈပဵၼ်ပွၵ်ႈတၢင်းၵဝ်ႇ ဝၢၼ်ႈၵဝ်ႇမိူင်းၵဝ်ႇ ၵႂႃႇၸွမ်းၶိုၼ်းသြႃႇၵဝ်ႇ တီႈပိူၼ်ႈလႆႈၸၢင်ႈၵႂႃႇႁဵတ်းၼၼ်ႉ။ ၵမ်းလိုၼ်းသုတ်းမႃးၵေႃႈ သထေးယူႇႁိူၼ်းၶမ်း ႁႂ်ႈႁဝ်းတဵမ်ထူၼ်ႈၸေႉၸုင်ႇ လွင်ႈငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၽူဝ်မေး တၢင်းၵိၼ်တၢင်းၼုင်ႈ တၢင်းဝႆတၢင်းၵႂႃႇတၢင်းပႆ ပၢၼ်ပဵၼ်ၵူၼ်း ႁႂ်ႈလႆႈလိူဝ်ၵိၼ်လိူဝ်ၸႂ်ႉလိူဝ်ၸၢႆႇ ဝိၼ်ဝၢႆႇၵႂႃႇတၢင်းလႂ် ႁႂ်ႈလႆႈၵမ်ႉထွၵ်ႈတေႃႇပုတ်ႉထသႃႇသၼႃႇ တႃႇႁဝ်းယူႇၵိၼ်ၵႂႃႇၼႂ်းၵမ်ႇၽႃႇ တႃႇၼ သီႇလ ၽႃႇဝၼႃႇ ၸႃႇၵ ဢေႃးၸႃႇ ဢႃႇႁႃႇရ တၢင်းၵိၼ်တၢင်းယမ်ႉ ၵႂႃႇတီႈလႂ်ၵေႃႈ ဢမ်ႇႁႂ်ႈဢိုပ်းၶဝ်ႈဢိုပ်းၼမ်ႉ ဢမ်ႇလႆႈၸွၼ်ၵိၼ်ၸွၼ်ယူႇ ၼႆၶႃႈယဝ်ႉ။ ၸေႇတၼႃႇပဵၼ်ပုၼ်ႈၽွၼ်းလီ ထိုင်လႆႈၽိတ်ႈမွၵ်ႇလၢတ်ႈ ႁႂ်ႈပီႈၼွင်ႉတႆး လႆႈၼပ်ႉယမ်လႆႈၵူဝ်းၵႂၢႆႇၵၼ် ဝဵင်းၵဵင်းမႂ်ႇ ၵႂၢင်ႈယႂ်ႇ တၢၼ်ႇလႂ်သေတႃႉၼႆၵေႃႈ ပုၵ်ႈၸေႃႇၵူဝ်းၵႂၢႆႇလႆႈ။ ပေႃးပဵၼ်တီႈၵျွင်း ၵႂႃႇပုၵ်ႈၸေႃႇလႆႈ တီႈၵျွင်းဝတ်ႉၽြႃးသိင် ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႂ်ႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း တီႈမႄႈပႃႈဝၼ်းၼႃး ၸပ်းၽၵ်းတူဝၢင်းၵျွင်းၶႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်း ဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိင်း ပႃႇလႅတ်ႇ တၢင်းထူၵ်ႈၵူႈဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်ႈတီႈ 5 ႁွင်ႈတီႈ 5 လုၵ်ႉတၢင်းၼႂ်းသုတ်း ၸပ်းတၢင်းလူင် ႁၢင်ႈလူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ၶႃႈၼေႃႈ။ သၢင်ႈၵၢၼ်းသၢင်ႈပႅင် ၽြႃးပဵၼ်ၸဝ်ႈ တီႈဝဵင်းၵုမ်ၵၢမ် တဵမ်ထူၼ်ႈၸေႉၸုင်ႇယဝ်ႉၶႃႈ ပီႈၼွင်ႉႁဝ်းၶႃႈ။ ပီႈၼွင်ႉတၢင်းႁၢင်လူင်ဢေႃႈ ၵႂႃႇတီႈဝၢၼ်ႈသၼ်ပူလူၺ်း တီႈသႅင်ႇမႃးလႆးသမုၼ်ၽႆး ပီႈၼွင်ႉတၢင်းၼွင်ၵႅဝ်ႈ ယူႇၼႃႈၵျွင်းသီသုၽၼ်း ၸမ်ၵၼ်တင်းသႅင်ႇၼွင်ႉၼၢင်းၶဵမ်ၶမ်း တီႈပိူၼ်ႈယဵပ်ႉၶူဝ်းတႆး ၶၢႆၶူဝ်းတႆး ၼႃႈၵျွင်းသီသုၽၼ်း မႃးလႆးသမုၼ်ၽႆး တီႈပိူၼ်ႈမီးၶူဝ်းလူႇပႃးၼၼ်ႉၶႃႈ သႅင်ႇၼၼ်ႉၼေႃႈ ပီႈၼွင်ႉႁဝ်းၶႃႈ။ ပီႈၼွင်ႉတၢင်းလမ်းပုၼ်း ဝၢၼ်ႈထီး ဝၢၼ်ႈထႃး ဝၢၼ်ႈႁူင်ႇ ပီႈၼွင်ႉတၢင်းပႃႇသၢင်း ၵႂႃႇၼႂ်းဝဵင်းလမ်းပုၼ်းၼေႃႈ ၼႂ်းဝဵင်းၸဝ်ႈမႄႈၸႃႇမတေႇဝီႇ ယူႇတၢင်းၸၢၼ်းတၢင်းတႂ်ႈ ၵၢတ်ႇၼွင်လွၵ်ႇ ပုၵ်ႈၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉလွႆဢိၼ်းထၼူၼ်း မႄႈဝၢင်း ၸွမ်တွင်း သၼ်ပႃႇတွင်း ၵႂႃႇတီႈမႄႈဝၢင်းဢေႃႈ တီႈႁိူၼ်းပေႃႈၼွႆႉပၼ် ယူႇတီႈဝၢၼ်ႈႁိမ်းဝၢင်း ပႃႇလႅတ်ႇ တၢင်းၸၢၼ်းတၢင်းတႂ်ႈ ၵျွင်းပႃႇလႅတ်ႇ ပုၵ်ႈၸေႃႇလႆႈတီႈၼၼ်ႈၶႃႈ။ ဢမ်ႇၼၼ် ပီႈၼွင်ႉၸွမ်တွင်း လွႆတဝ်ႇ ၵႂႃႇတီႈႁွတ်ႇၵေႃႈလႆႈ တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူၸၼ် တၢင်းၸၢၼ်းတၢင်းတႂ်ႈ ႁူင်းယႃသႄႉယုင်ႇႁွတ်ႇ ႁူဝ်ၵိဝ်ႈႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝၢင်းလုင်းမႂ်ႇ တီႈၼၼ်ႈတီႈလဵဝ်ၵူၺ်းၶႃႈ။ တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉမႄႈၸႅမ်ႇ မႄႈလႃးၼွႆႉ မႄႈၼႃးၸွၼ်း သဵၼ်ႈတၢင်းမိူဝ်းတၢင်းဝဵင်းၶုၼ်ယူမ်း ပုၵ်ႈၸေႃႇၵူဝ်းၵႂၢႆႇလႆႈ တီႈသႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း ၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ သႅင်ႇပိူၼ်ႈယူႇၼႂ်းၵႄႈၵၢင် သႅင်ႇတီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႉလိၵ်ႈ ပုၵ်ႈၸေႃႇလႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၸိူဝ်းၸႃႉၵႂႃႇပုၵ်ႈၸေႃႇမႃး မိူဝ်ႈၼႆႉ ဢမ်ႇပႆႇလီတေဢဝ်ၾႆးၸပ်းတဵၼ်းတႆႈ ၵွပ်ႈပိူဝ်ႈဝႃႈ ပဵၼ်တၼင်းၼူၺ်ႇ ဝၼ်းတိတ်ႉ တီႈ 22 လိူၼ် 7 လွင်ႈ 12 ၶမ်ႈ ႁူပ်ႉထူပ်းထိုင်ၺႃး ဝၼ်းပႅတ်ႇ မင်ႇၵလႃႇလီ မင်ႇၵလႃႇမျၢတ်ႈ ႁဝ်းမီးပၵ်းပိူင်ယိူင်းမၢႆ ဢဵၼ်းဢၢၼ်းၼင်ႇႁိုဝ်တေလီသေဢွၼ်တၢင်းသေၵဝ်ႇ ဢမ်ႇဝႃႈ ပိတ်ႉၸုပၼ်ႇ လႄႈ ဢၼႃႇၵၢတ်ႈ မိူဝ်းၼႃႈ ၶိူဝ်းတႆးႁဝ်းၶႃႈ ဝၼ်းပႅတ်ႇ ဢမ်ႇလဵၵ်ႉၵၼ် တေၸႃႉႁဵတ်းႁႅၵ်ႈ ၵေႃႇတင်ႈ ပူၵ်းတင်ႈ ပဵၼ်ဝၼ်းဢွၼ်တၢင်းသုတ်း။ မိူဝ်ႈၼႆႉ တၢင်းတီႈဢမ်ႇလီၵေႃႈ တူၵ်းယူႇတီႈၶုမ် တီႈလုမ်ႈသဝ် ဢမ်ႇလီတေၸႃႉၶုတ်းၶုမ်သဝ် လုမ်ႈသဝ် ၼမ်ႉမေႃႇ ၼမ်ႉႁွင်ႈ ၼမ်ႉၼွင် တွၵ်ႇၼမ်ႉဢဝေႇၸိ ဢမ်ႇလီၵႂႃႇတႃႈပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းတူၵ်း ၽီလူင် ယူႇၼႃႈၽၢႆႇတၢင်းတူၵ်းၶႃႈဢေႃႈ။ မၼ်းမူၺ်ႉလွင်ႈသတ်း မိူဝ်ႈၼႆႉ ဢမ်ႇလီတေၸႃႉသိုဝ်ႉသတ်းမႃးလဵင်ႉ သတ်းသွင်တိၼ် သတ်းသီႇတိၼ် သတ်းၼႂ်းၼမ်ႉ သတ်းၼိူဝ်လိၼ် တူဝ်မိၼ်တူဝ်ၵၢၼ်းၵေႃႈယဝ်ႉ ဢမ်ႇလီ ဢမ်ႇလႄႇ တေၸႃႉသိုဝ်ႉမႃးလဵင်ႉ။ ၽီၵိၼ်ၵႂၢႆး ၵႂၢႆးသမ်ႉၶႅၼ်းၼႃႇ ဢမ်ႇလီတေၸႃႉသိုဝ်ႉမႃးလဵင်ႉ ၽၢၵ်ႇပိူၼ်ႈလဵင်ႉ။ ၶႂၼ်ၽႂ်ပၢႆႈႁွင်ႉၶႂၼ် ၶႂၼ်ၵေႃႈဢမ်ႇပႆႇမႃး ၵွပ်ႈပိူဝ်ႈဝႃႈ ႁူပ်ႉထူပ်းၺႃး ပဵၼ်ဝၼ်းပႅတ်ႇ တေၸႃႉႁဵတ်းႁႅၵ်ႈယဝ်ႉ ဢမ်ႇမျၢတ်ႈဢမ်ႇမၢၼ် ဢမ်ႇလႆႈလီသေဢွၼ်တၢင်းသေၵဝ်ႇ ဢမ်ႇဝႃႈၼႃႈၵၢၼ်ၼႃႈႁိူၼ်း မၼ်းပဵၼ်ပုၼ်ႈၽွၼ်းလီ ဝၼ်းပႅတ်ႇၶိူဝ်းတႆး ဢမ်ႇလႄႇၵၼ် တေၸႃႉႁဵတ်းႁႅၵ်ႈ ၵေႃႇတင်ႈပူၵ်းတင်ႈ ပဵၼ်ဝၼ်းဢွၼ်တၢင်းသုတ်းၶႃႈ။ မိူၼ်ၼင်ႇပီႈၼွင်ႉတၢင်းဝဵင်းၶုၼ်ယူမ်ၼေႃႈ ပုၵ်ႈၸေႃႇၵူဝ်းၵႆႇလႆႈ တီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်ဢေႃႈ။ ၼႂ်းဝဵင်းမိူင်းမႄႈႁွင်ႈသွၼ်ၶႃႈ ပုၵ်ႈၸေႃႇၵူဝ်းၵႆႇလႆႈ တီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႉၵေႃႇ ပုၵ်ႈၸေႃႇတီႈၼၼ်ႈၶႃႈ။ ပီႈၼွင်ႉႁဝ်းၶႃႈ ဝၢၼ်ႈရၵ်ႉထႆး မွၵ်ႇၸမ်ပေႇ ထမ်ႈပႃ ပီႈၼွင်ႉတၢင်းႁူၺ်ႈၽႃၶႃႈ ၵႂႃႇတီႈသႅင်ႇၵႃႇၽီႇၸၢင်ႉထႆး တီႈၼွင်ႉယိင်းသၢဝ်ၶမ်းၽူင်း တေမိူဝ်းတီႈဝၢၼ်ႈမွၵ်ႇၸမ်ပေႇ တီႈႁိူၼ်းသူၼ်ၼွင်ႉယိင်းသၢဝ်ၶမ်းၽူင်း ႁိူၼ်းသူၼ်မႄႈထဝ်ႈယူင်ႇၵေႃႈလႆႈ ၵပ်းသိုပ်ႇတွင်ႈထၢမ်တီႈမႄႈပႃႈယုၼ်ႉ ပေႃႈပူႇမိူင်းသုၵ်း တီႈဝၢၼ်ႈႁူၺ်ႈၽႃ တီႈထမ်ႈပႃ မီးမၢႆၽူင်း တွႆႇသၢႆမၢႆၽူင်းႁႃၵၼ်ၶႃႈ။ ပီႈၼွင်ႉႁဝ်းၶႃႈ တၢင်းၼိူဝ်လွႆ တၢင်းဝဵင်းပၢင်မၢၵ်ႇၽႃ မႃးၼႂ်းဝဵင်းပၢင်မၢၵ်ႇၽႃ တီႈသႅင်ႇၼၢင်းၵၼ်ယႃႇ ၸပ်းၵၼ်တင်းသႅင်ႇၼမ်ႉမၼ်းၽီႇထီႇ ၼႂ်းဝဵင်းပၢင်မၢၵ်ႇၽႃ ၼႃႈၵဵတ်ႉၵႃး။ ပီႈၼွင်ႉမိူင်းပၢႆးဢေႃႈ ၼႂ်းဝဵင်းၼွၵ်ႈဝဵင်းၶႃႈ ပုၵ်ႈၸေႃႇၵူဝ်းၵႆႇလႆႈ တီႈသႅင်ႇၼၢင်းသၢင်လုင်းလွမ် ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝၢင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၵူၺ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ယွၼ်းသပ်းလႅင်းၼႄပၼ် ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းပုင်ႇပႃႇၶႅမ် ပီႈၼွင်ႉတၢင်းထိူတ်ႉထႆး ပီႈၼွင်ႉတၢင်းမႄႈသၢႆ ပီႈၼွင်ႉၵဵင်းႁၢႆး ပီမႃးၶႃႈ မီးပီႁင်လၢႆလၢႆ ပေႃးၸေးလေး မိူၼ်ၼင်ႇမႄႈလဵင်ႉသထေး တီႈယူႇတၢင်း ဢၼ်ၼႆႉၶႃႈ တၢင်းမႄႈသၢႆလႄႈ ဢၼ်ၼႆႉမႄႈသူၺ်ၶႃႈ တီႈလႆႈတွင်ႈထၢမ်မႃး။ ၵူၼ်းၵေႃႉၵိူတ်ႇပီၵေႃးၸႃႇ ၽူႈမီးၼမ်ႉၵၢမ်ႇ ၶဵဝ်ႈၸတႃႇ ဝႃႇသၼႃႇ ဢူၼ်ပိူဝ်ႉ ဢၵုသူဝ်ႇ တီႈမီးဢႃႇၼႃႇၼိူဝ် ၽွၼ်းလီၵုသူဝ်ႇပၢၼ်ၵူၼ်းႁဝ်း ၼႂ်းၽွင်းယၢမ်းပီၵေႃးၸႃႇ 1387 ၶု ပီငူးဢွၼ်ႇၼႆႉၵေႃႈ ၵေႃႉၵိူတ်ႇပီမူ ၵေႃႉၵိူတ်ႇပီငူးဢွၼ်ႇ ၵေႃႉၵိူတ်ႇပီလိင်း ၵေႃႉၵိူတ်ႇပီသိူဝ် လုၵ်ႈဝၼ်းၵျႃႇသပတေး ဝၼ်းၽတ်းလႄႈ တီႈႁူမ်ႈႁွမ်းပွင် ဢၼ်တရေႇလွင်ႈၽေးၶိူင်ႈၸၢၵ်ႈ ၵူၼ်းဢၢင်ႇၵႃႇလႄႈၸၼေႇ ဝၼ်းသဝ်လႄႈ ဝၼ်းဢၢင်ႇၵႃႇ ၸႃႉၸိူဝ်းၼႆႉ မီးတၢင်းၽင်သတိၼႆလႄႈ ပေႃးၸိူင်ႉၼင်ႇၼၼ် ၼႂ်းၽွင်းယၢမ်းလိူၼ်လွင်ႈမႃး ဝၼ်းလိူၼ်လပ်းမႃး ၼင်ႇႁိုဝ်မၼ်းတေမဝ်မၢင် တၢၼ်ႇလီလူႉႁၢႆတၢႆပႅတ်ႈၵၼ်ၼႄႇ တၢၼ်ႇႁႂ်ႈႁဝ်းလႆႈသုမ်းၶိင်ႇၼႃႇလီႇ ၵွင်းမွင်းယၢမ်းၼႄႇ ၽူဝ်မေးလႆႈပႅတ်ႈၵၼ်ၼႄႇ လႆႈတႅၵ်ႇလႆႈယၢႆႈ လႆႈပၢႆႈပႅတ်ႈၵၼ်ၼႄႇ တူၵ်းတၢင်းလူႉတၢင်းသုမ်းၼႄႇ ၸႃႉၸိူဝ်းၼႆႉ မၼ်းတေဢမ်ႇမႃးၸမ် တေႃႇတူဝ်ႁဝ်း ၼႃႈႁိူၼ်းႁဝ်း ၵၢမ်ႇၸတႃႇႁဝ်း မၼ်းတေမဝ်မၢင်ၵႂႃႇၼႃႈ။ ၶိူဝ်းတႆးႁဝ်းၶႃႈ လိူၼ်လပ်းမႃး ပိူၼ်ႈထိုင်လႄႇၵၼ် တႆႈဢၢင်းတႆႈတဵၼ်း တႆႈတဵၼ်းတႆႈဢၢင်း လွႆၵဵဝ်ႇၵဵဝ်ႇပိူဝ်ႉပႅတ်ႈၵၼ်ၶႃႈ။ ပေႃးၸိူင်ႉၼင်ႇၼၼ် ၵူၼ်းၼႂ်းႁိူၼ်းႁဝ်းၼႄႇ ၽူဝ်ႁဝ်းၼႄႇ မေးႁဝ်းၼႄႇ လုၵ်ႈလၢင်းႁဝ်းၼႄႇ ၵေႃႈယႃႇပေလိုမ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ လႆႈတႆႈပႅတ်ႈပၼ် ဝၼ်းပုၵ်ႉတႁူး ဝၼ်းပုတ်ႉ တီႈ 25 လိူၼ် 7 လွင်ႈ 15 ၶမ်ႈ ၵၢင်ၼႂ်လႆႈ ၵၢင်ၶမ်ႈလီ ဢဝ်လႅမ်ႈၸေးလိူင် မဵတ်ႉတႃႇပႃႇရမီႇ ဝႆႉၽၢႆႇသၢႆႉမိုဝ်း သထေးယူႇႁိူၼ်းၶမ်း ဝႆႉၽၢႆႇၶႂႃမိုဝ်းၶႃႈ။ မိူၼ်ၼင်ႇပီႈၼွင်ႉမႄႈလိမ်းမႄႈတႅင်ၼေႃႈ ၸူမ်းၼႃႇ ပေႃးၸေးလဵဝ် မႃးဝႆႉပၼ်ၸမ်ၵၢတ်ႇၼင်ႇၼႆ ၼၼ်ႉၼႃႇ ၵႂႃႇတၢင်းတူၵ်းၵၢတ်ႇမႄႈမႃးလႆး ၸမ်ၵၼ်တင်းသၢၼ်ၸဝ်ႈမႄႈ သၢၼ်ၸဝ်ႈပေႃႈမႄႈမႃးလႆး ႁိမ်းၸဝ်ႈမိူင်းမႄႈမႃးလႆး ၸိုဝ်ႈသႅင်ဝႃႈ ထွပ်ႉပႃႇပိူဝ်ႇ တီႈပိူၼ်ႈၵႅတ်းၶူၼ်ႁူဝ် ထႃၶူၼ်ႁူဝ် ပုၵ်ႉၸေႃႇတီႈၼၼ်ႈ။ ပီႈၼွင်ႉမိူင်းငၢႆး ၼႃးဝၢႆ မိူင်းၼႃႉ ဝဵင်းၵဵင်းလၢဝ် ထမ်ႈၵဵင်းလၢဝ် ပုၵ်ႉၸေႃႇၵူဝ်းၵႆႇလႆႈ တီႈဝၢၼ်ႈမႄႈၼႃႉ တီႈသႅင်ႇၸရိယႃႇသိင်ႇၵိူဝ်ႇ ပေႃႈလဵင်ႉမႅၵ်ႉ မႄႈလဵင်ႉၸႂ် တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်း ၶိူင်ႈၸႂ်ႉၾႆး ပုၵ်ႉၸေႃႇလႆႈတီႈၼၼ်ႈတီႈလဵဝ်ၶႃႈ။ တီႈမိူင်းငၢႆး ၽႃႉသထုပ်ႇမိူင်းငၢႆး မီးႁႄႉတီႈယဝ်ႉၶႃႈၼႃႈ ပီႈၼွင်ႉႁဝ်းၶႃႈ။ ၸႆးပရၵၢၼ် မိူင်းၽၢင် ပုၵ်ႉၸေႃႇၵူဝ်းၵႆႇလႆႈ တီႈၼမ်ႉမေႃႇသၢဝ်းဝႃး တီႈဢၼုသႃဝရီးၽြႃးၸဝ်ႈၽၢင် ၽၼင်သၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈဢေႃႈ။ ဝၢၼ်ႈၶၢႆးၼွၵ်ႈၶၢႆးၼႂ်းၵေႃႈ တီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆးၼႂ်း မႄႈဢၢႆႈတႃႈတွၼ်း ဝဵင်းဝၢႆ ၼႃႈတပ်ႉသိုၵ်း တေႃးၶျေႃးတေႃး တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်ႇသီၶွင်ႇၶွင်ႇ ယူႇတီႈၼႃႈတပ်ႉၼႆႉၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမိူင်းပၢဝ်ႉ ၵႂၢင်ႈယႂ်ႇတၢၼ်ႇလႂ် ပုၵ်ႉၸေႃႇၵူဝ်းၵႆႇလႆႈ တီႈသႅင်ႇၼၢင်းဢႃးၽႃး ယူႇတီႈတၢင်းသၢမ်ၽႄ ၽႆးၶဵဝ်ၽႆးလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆပပ်ႉလိၵ်ႈပပ်ႉၽိုၼ်ၽႄ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉပဵင်းလူင် လၵ်းတႅင်ႇ မိူင်းတေႃႉ မိူင်းထႃး ပၢင်ၵမ်ႉၵေႃႇ ဢၵူဝ်ႇမႃႇ ပူႇၸေႃႇ ၼႂ်းဝဵင်းပဵင်းလူင်ဢေႃႈ တီႈသႅင်ႇၸိၼ်းၸႅင်ႇၸေႇ။ မိူဝ်ႈလဵဝ် ပိူၼ်ႈသုတ်ႉၶၢႆႉမႃး ပိုတ်ႇၽူႈယူႇတီႈႁိူၼ်း မႄႈထဝ်ႈၶီႈထူဝ်ႇၽူး ႁၢင်ဝၢၼ် ၵွင်မႆႉႁႆး လင်ၶႃးႁိူၼ်းပိူၼ်ႈ သီၸွမ်ပိဝ်ထႆး မိူဝ်ႈပူႇၸေႃႇတီႈၼၼ်ႈၶႃႈ။ မုင်ႈပွၵ်ႈ သၼ်ယမ်ႇသၢမ်ပူး သႅၼ်ႁႆ မႁႃႇထၢတ်ႈၶႃႈ။ မိူဝ်းတီႈသၼ်ယမ်ႇသၢမ်ပူး တီႈႁိူၼ်းမႄႈထဝ်ႈသႅင် ပူႇၸေႃႇတီႈမႄႈထဝ်ႈသႅင်ၶႃႈ။ ပေႃးယူႇၼႂ်းဝဵင်းဝဵင်းႁႅင်ၵေႃႈ ပူႇၸေႃႇၵူဝ်းၵႆႇ ၶွင်တႄႉတႄႉလႆႈ တဵၼ်းႁွမ်ၸဝ်ႈၶုၼ်သိၵျႃး တဵၼ်းၼၢင်းၽိူၵ်ႇဢၢင်ႇၶၢဝ် ၶွင်သုင်းသွင်ႇလၵ်းသွင်ႇသြႃႇ သမ်ႇမႃႇၶူးဝႃးၸဝ်ႈႁဝ်းၶႃႈ။ တီႈသႅင်ႇၼွင်ႉၼၢင်းပေႇ သႅင်ႇဢဵင်ႇၽိမ်း သႅင်ႇဢေႃးရဝၼ်း ၸပ်းၵၼ်တင်းသႅင်ႇၼမ်ႉမၼ်း ပေႃးတေႃးထေႃး သႅင်ႇၵဝ်ႇ ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆ ၶဝ်ႈသဵၼ်ႈၶဝ်ႈသွႆးတႆး ပူႇၸေႃႇလႆႈတီႈၼၼ်ႈၶႃႈ။ မိူဝ်ႈၽုၵ်ႈႁဵတ်းႁႅင်လီဢေႃႈ ဢမ်ႇလီႁဵတ်းႁႅင် ပေႃးၸေးလေးလႆႈၶႃႈ။ ၵမ်းတေမႃးသိုပ်ႇၽတ်းႁေႃး သပ်းလႅင်းၼႄပၼ်ထႅင်ႈ သျႄးပၼ်ၼမ်ၼမ်ၶႃႈဢေႃႈ။ မႂ်ႇသုင်ၶႃႈ။ မႂ်ႇသုင်ၶႃႈ။ ၶႃႈ ၸေးလေးၼေႃႈ။ ဢေႃႈ ၸႂ်ႈယဝ်ႉလုၵ်ႈ ဝႃႈႁိုဝ်လႃႇလုၵ်ႈ။ ၶႃႈ ယွၼ်းထၢမ်ဢိတ်းၶႃႈ ဢႃႇယု ၸၢတ်ႈပီလႂ်ဝၼ်းလႂ်ၶႃႈ။ ယူႇတၢင်းလႂ်လႃႇၼႆႉလုၵ်ႈ။ ယူႇတၢင်းဢၼ်ႁူၺ်ႈႁၵ်ႉ မူႇၵဝ်ႈဢေႃႈ။ 24 24 လႄႈ 26 ၼႃႇလုၵ်ႈၼႃႇ။ 24 လႄႈ 26 ၶႃႈ။ ဢေႃႈ ဢေႃႈ 24 လႄႈ 26 ၼေႃႈ။ ဢၼ်ၼႆႉၵႂႃႇပူႇၸေႃႇတဵၼ်းတီႈလႂ်ဢေႃႈၼႆႉ။ တီႈဝဵင်းၵုမ်ၵၢမ်ၶႃႈဢေႃႈ။ ဝဵင်းၵုမ်ၵၢမ် ႁူႉတီႈဢေႃႈၼေႃႈ။ ဢေႃႈၶႃႈ။ ၸႂ်ႈတီႈမိူင်းလႂ်လႃႇလုၵ်ႈ။ ပူႇၸေႃႇမႃးလႆႈ 4-5 ပီယဝ်ႉၶႃႈ။ ဢေႃႈ ဢေႃႈၶႃႈ ၸႂ်ႈတီႈမိူင်းလႂ်လႃႇလုၵ်ႈ။ မိူင်းပၼ်ႇၶႃႈဢေႃႈ။ ဢေႃႈ ပီႈၼွင်ႉမိူင်းပၼ်ႇၼေႃႈ။ လဵင်ႉလႆႈ ဝၼ်းတီႈ 24 လႄႈ 26 ၼႃႇ ၼၢမ်သထေးလုၵ်ႈ။ ဢေႃႈၶႃႈ။ ယိၼ်းလီ ၸူမ်းၸွမ်း မႂ်ႇသုင်ၶႃႈ ၶႃႈ ၶႃႈ။ ၶႃႈ။ ၶႃႈ ၸူမ်းတႄႉတႄႉၶႃႈ။ ၼႆႉ ဢၸၢၵ်ႈသႅင်တႆးပၢင်လူင် တေပဵၼ်ၼင်ႇၼႆၶႃႈၼေႃႈ။ တင်းၼၵ်းတင်းၼႅၼ်ႈတင်းလင် ပဵၼ်ၼင်ႇၼႆၶႃႈ။ လင်ႇၵႃႇၵပျႃးၵေႃႈ ၶႅမ်ႉၼႃႇ ပဵၼ်ၽိင်ႈထုင်းတၢင်းလီ တၢင်းမျၢတ်ႈ ၶွင်ၸိူဝ်ႉၶိူဝ်းတႆးႁဝ်း ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမႄႈသၢႆ တႃႈၶီႈလဵၵ်းၼေႃႈ တေတႆႈပၼ်လုၵ်ႈဢေႃႈ တေတႆႈပၼ်လၢၼ်ဢေႃႈ တိုၵ်ႉပဵၼ်မႄႈမၢၼ်း တေတႆႈၸွင်ႇလႆႈ ဢူဝ်ႈ ၶႅမ်ႉၼႃႇ တႃႇဝုၼ်ႇပုၼ်ႈၽွၼ်း လုၵ်ႈလၢင်းႁဝ်း တေၵိူတ်ႇငၢႆႈ ဢယႃႇၸႃႇ ဢၢႆႁွမ်တၢင်းပဵၼ်ၵူၼ်းႁဝ်း ၵိရိယႃႇ လုၵ်ႈလၢင်းလုၵ်ႈလၢၼ် ႁႂ်ႈမၼ်းၸေႉၸုင်ႇ 32 ယိူင်ႈ 32 ပိူင်ၶႃႈ။ လႆႈၵူႈၵၢႆႇတႆႈ ၵူႈလိူၼ်လိူၼ် ပဵၼ်ပုၼ်ႈၽွၼ်းလီၼႃႇ။ ဢမ်ႇဝႃႈပဵၼ်မႄႈမၢၼ်း ပဵၼ်လုၵ်ႈဢွၼ်ႇၵေႃႈယဝ်ႉ ယူႇၼႂ်းလူၵ်ႈလေႃးၵုတ်ႉတရ လေႃးၵီႇယႃႉၵေႃႈယဝ်ႉ ၵူႈၵၢႆႇ ၽႂ်ၸပ်းတဵၼ်းတႆႈလႆႈ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် သထေးယူႇႁိူၼ်းၶမ်း မဵတ်ႉတႃႇပႃႇရမီႇ မဵတ်ႉတႃႇပႃႇရမီႇ သထေးယူႇႁိူၼ်းၶမ်း ဢမ်ႇၸႂ်ႈသၢႆလမ် ပီႈၼွင်ႉႁဝ်းၶႃႈ လႆႈၵျၢင်ႉလႆႈၵမ် လႆႈၼပ်ႉယမ် ၵူႈၵၢႆႇ ဝိၼ်ဝၢႆႇၵႂႃႇ တင်းလၢႆ ဝေႇၼေႇယ သတ်ႉတဝႃႇ ၽီသၢင်သတ်းၵူၼ်း ပိူၼ်ႈၵေႃႈတေမီးတၢင်းမဵတ်ႉတႃႇ ဢီးလူတေႃႇၵၼ် ပဵၼ်ပုၼ်ႈၽွၼ်းလီၶႃႈ။ မႄႈသၢႆ တႃႈၶီႈလဵၵ်း ၵႂႃႇတၢင်းလၢၼ်ႉသွင်ၼေႃႈ တီႈႁိူၼ်းမႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်း ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၶႃႈ။ ႁူၺ်ႈၶႆႉ သၼ်ၵွင် တီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇ ၽႃႈမၢၼ်ႇၽႃႈၵင်ႈ ယူႇတီႈၼႃႈၵၢတ်ႇသၼ်ၵွင်ၼႆႉၶႃႈဢေႃႈ။ ၵိဝ်ႇပႃႉ ဝၢၼ်ႈလူင် ဝၢၼ်ႈလဵၼ်းၵေႃႈ ၵႂႃႇတီႈဝၢၼ်ႈလူင်ၶႃႈ တီႈသႅင်ႇႁိူၼ်းပေႃႈလုင်းပရသိတ်ႉ ပရသိတ်ႉၵူမ်းလွႆး တီႈပိူၼ်ႈၶၢႆပုင်းၽႆးၼမ်ၼမ် တီႈဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တင်းၼွင်ၼမ်ႉ ၸပ်းတၢင်းလုၵ်ႈၼႆႉၵမ်းလဵဝ်ဢေႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်း ၵႂႃႇတီႈဝဵင်းၵဵင်းသႅၼ်ၶႃႈဢေႃႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်းၸဝ်ႈပေႃႈၽၵ်းတူပႃႇသၵ်း ပုၵ်ႈၸေႃႇလႆႈတီႈၼၼ်ႈ။ ပီႈၼွင်ႉပႃႇၵေႃႇလမ် ပႃႇၵေႃႇတႆးယႂ်ႇ တူၺ်းဢဝ်ၶႃႈလႄႈ ဝဵင်းၵဵင်းႁၢႆးၼႆႉ ၵႂၢင်ႈယႂ်ႇတၢၼ်ႇလႂ်သေတႃႉၼႆၵေႃႈ မီးႁႂ်ႈပုၵ်ႈၸေႃႇၵူဝ်းၵွႆႇၶွင်တႄႉတႄႉ တီႈလဵဝ်ၵူၺ်းဢေႃႈ။ တီႈလဵၼ်ႇႁႃႈၸၵ်းသၢၼ် တီႈပိူၼ်ႈၶၢႆလူင်းၶၢႆပဵတ်ႈ ၶၢႆပဵတ်ႈၶၢႆၵူၺ် ႁိူၼ်းဢုတ်ႇႁိူၼ်းတႅၵ်ႈသၢမ်ထပ်ႉ သဵၼ်ႈတၢင်း လဵပ်ႈတၢင်းတူၵ်းဝဵင်းၵဵင်းႁၢႆးမႃး ဢွၼ်တၢင်းတီႈတေထိုင် သႅင်ႇၼမ်ႉမၼ်း ပတထ တီႈသီႇယႅၵ်ႈလဵၼ်ႇႁႃႈ ၽၢႆႇၶႂႃမိုဝ်းႁဝ်းၶႃႈ လဵၼ်ႇႁႃႈၸၵ်းသၢၼ် ပုၵ်ႈၸေႃႇလႆႈတီႈၼၼ်ႈ။ ပီႈၼွင်ႉဝဵင်းၶျႆး ၵႂႃႇတီႈဝဵင်းၶျႆးၶႃႈ တီႈဝၢၼ်ႈလၢႆး တႃႈလေႃႉ ပွၵ်ႉမူႇတီႈ 18 သဵၼ်ႈတၢင်းၶိဝ် 3 ပွၵ်ႉ 3 သွႆး 3 တွင်ႈထၢမ်ႁႃႁိူၼ်း ပီႈၼၢင်းဝိလႆး တီႈပိူၼ်ႈၵႅတ်းၶူဝ်းလဵင်ႉ ယဵပ်ႉၶူဝ်းလဵင်ႉ ပုၵ်ႈၸေႃႇလႆႈတီႈၼၼ်ႈ။ ပီႈၼွင်ႉတၢင်းၼွၵ်ႈဝဵင်းၵဵင်းႁၢႆး ၵႂႃႇတီႈၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ႈၶုၼ်ဢေႃႈ။ ပေႃးၵႂႃႇၺႃးၼႃႈသိမ်ႇပႆ ၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇ ၸိုဝ်ႈဝႃႈ ရၢၼ်ႉၶႃႉၶျုမ်ၶျူၼ်း ဝၢၼ်ႈလွင်ႈၶုၼ် တီႈမီးတိုၵ်းသူင်ႇလိၵ်ႈသီလႅင်လႅင် တမ်းယူႇတီႈၼႃႈသႅင်ႇ ပုၵ်ႈၸေႃႇတီႈၼၼ်ႈၶႃႈဢေႃႈၼေႃႈ။ မိူဝ်ႈၼႆႉပဵၼ်ဝၼ်းတၼင်းၼူၺ်ႇဝၼ်းတိတ်ႉၼႆလႄႈ ယွၼ်းၽိတ်ႈမွၵ်ႇလၢတ်ႈပၼ် ၸိူဝ်းၸႃႉပဵၼ်ၵူၼ်းလုၵ်ႈဝၼ်းတၼင်းၼူၺ်ႇဝၼ်းတိတ်ႉၶႃႈ။ တႃႇတီႈတေသိုဝ်ႉလူတ်ႉလႃးၵႃးၶီႇ ထူင်ပႅၵ်ႉတိုၵ်းပႅၵ်ႉဝႆႉ ႁွမ်သိမ်းငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၽူဝ်မေးတေႁၢင်ႈၶိူင်ႈၼုင်ႈၶူဝ်းလဵင်း ၺႃးဝၼ်းတၼင်းၼူၺ်ႇဝၼ်းတိတ်ႉ ၸိူဝ်ႉၶိူဝ်းတႆးႁဝ်း ပိူၼ်ႈလႄႉၵၼ်ငိူင်ႉဝႄႈ ဢမ်ႇလႄႉၵၼ်သုင်သွင်ၸႂ် သီသွမ်ႇထဝ်ႈသွမ်ႇၼုမ်ႇ ပေႃးႁႂ်ႈၵဵဝ်ႇလူၺ်ႈလွင်ႈ ဢႃႇၼႃႇဢမ်းၼၢတ်ႈဝႃႇသၼႃႇ တေတူဝ်ႈတွၼ်းၵႂႃႇၼႃႈ ပိူၼ်ႈလႄႉၵၼ်သုင်သွင်ၸႂ် သီလႅင်လႅင် ၼုမ်ႇလႅင်ထဝ်ႈ လႆႈတင်းသဵင်ႈ ပေႃးႁႂ်ႈလွင်ႈသုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး တေႁႂ်ႈၼမ်လိူင်ႇတွၼ်းၵႂႃႇၼႃႈ လႄႉၵၼ်သုင်သွင်ၸႂ် သီၶၢဝ် သီၶၢဝ်ထဝ်ႈ သီလမ် ယဝ်ႉၵေႃႈ သီလႅင်ၵမ်ႇ သီလႅင်ထဝ်ႈ သီလႅင်ၼုမ်ႇ ၸႃႉၸိူဝ်းၼႆႉၶႃႈ။ မဵတ်ႉတႃႇတြႃးယူႇလူၺ်ႈၵၼ် လႄႉၵၼ်သုင်သွင်ၸႂ် သီၶဵဝ် သီမူၼ်ႇထဝ်ႈ မူၼ်ႇၼုမ်ႇ သီၶမ်း ပေႃးၵူၼ်းဝၼ်းတၼင်းၼူၺ်ႇဝၼ်းတိတ်ႉ ၵူၼ်းတၼင်းၼူၺ်ႇဝၼ်းတိတ်ႉ သိုဝ်ႉၸူၵ်ႈသိုဝ်ႉလၢပ်ႈ သိုဝ်ႉထီႇထူဝ်းထီႇ လႄႉၵၼ်သိုဝ်ႉႁူပ်ႉထူပ်းၺႃး ဝၼ်းၵျႃႇသပတေး ဝၼ်းၽတ်း ဢမ်ႇလႄႉၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းလုၵ်ႈဝၼ်းဢၢင်ႇၵႃႇ ပေႃးႁဝ်းၶႃႈပဵၼ်ၵူၼ်းလုၵ်ႈဝၼ်းတၼင်းၼူၺ်ႇဝၼ်းတိတ်ႉၶႃႈ။ မိူၼ်ၼင်ႇပီႈၼွင်ႉမႄႈသူၺ်ႇ လွႆဝႃးဝီး လွႆၸၢင်ႉ ပုၵ်ႈၸေႃႇၵူဝ်းၵွႆႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး တႄႉတႄႉလႆႈ တီႈမႄႈသူၺ်ႇၶႃႈ တီႈသၢၼ်သူမ်တဵတ်ႉၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႈ တၢင်းႁွင်ႇတၢင်းၼိူဝ် တီႈႁိူၼ်းမႄႈထဝ်ႈၵီႇ မႄႈပႃႈၵီႇ တၢင်းတူၵ်းသႅင်ႇၼမ်ႉမၼ်းၽီထီ ၼိူဝ်ႁူင်းလိၵ်ႈလဵၼ်ႇသႃလႃး တီႈပိူၼ်ႈမႄးလူတ်ႉမႄးၵႃး မႄႈၶၸၢၼ်ႇ ပုင်ႇၼမ်ႉမႆႈ တီႈသႅင်ႇသူတ်းသႂ် တီႈပိူၼ်ႈၶၢႆပိတ်ႉၸေး ၶူဝ်းလူႇ ၽူင်းမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႈ သီလႅင်လႅင်ၼၼ်ႉၶႃႈ။ ပီႈၼွင်ႉႁဝ်းၶႃႈ တၢင်းဝဵင်းလမ်းပၢင်း ပုၵ်ႈၸေႃႇၵူဝ်းၵွႆႇလႆႈ ၼႂ်းဝဵင်း တီႈသႅင်ႇမႄႈပႃႈမႃးလီး ယူႇတီႈတၢင်းၽႄသီၸုမ်းတၢင်းၼႂ်း ႁိမ်းၵဵတ်ႉၵႃးတႃႈလူတ်ႉမႄႈထႃႉ ႁိမ်းၸလွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈမႄႈထႃႉ တၢင်းႁၢင်ႈၶျၢတ်ႈၵေႃႈ တီႈသႅင်ႇႁိူၼ်း ပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ်တၢင်းၼႃႈ ႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႈ ဢိူင်ႇပုင်ႇယၢင်ႇၶူၵ်ႉၼႆႉဢေႃႈ။ မိူင်းထႆးပွတ်းၵၢင်ၶႃႈ မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူရီး ရယွင်း ၵႂႃႇတီႈၼူၼ်းထပူရီးၶႃႈဢေႃႈ။ တီႈသႅင်ႇၸၢႆးႁူဝ် ၼၢင်းသီၼူၼ်း ၼၢင်းသီၼူၼ်းၸၢႆးႁူဝ် ၽၢႆႇလဵဝ်တၢင်းတႃႈၼမ်ႉၼူၼ်း ၼႃႈၵျွင်းၵျွင်းတူဝ်ႇၼူတ်ႈ ႁိမ်းၶူဝ်ၽြႃးရၢမ်းႁႃႈ သင်ၸိူင်ႉၼင်ႇဝႃႈ ယူႇတၢင်းၽြႃးသမုတ်ႉၸေႇတီႇ ၽြႃးပတႅင်းၼႆၵေႃႈ ၵႂႃႇတီႈသုၵ်ႉသဝတ်ႉ 92 ပုၵ်ႈၸေႃႇ လႆႈတီႈၼၼ်ႈ တၢင်းမိူင်းထႆးပွတ်းၵၢင် ပီႈၼွင်ႉႁဝ်းၶႃႈ။ မႂ်ႇသုင်ၶႃႈ။ မႂ်ႇသုင်ၶႃႈ ဝႃႈလႄႈ။ ဢူဝ်ႈ ဝႃႈႁိုဝ်လႃႇလုၵ်ႈ။ ဢေႃႈ ၸူမ်းလီယဝ်ႉၶႃႈ တေလႆႈထူဝ်းတိတ်းတၢင်းပေႃႈ။ ဢေႃႈ ၶႂ်ႈထၢမ်ဝႃႈ လိူၼ်ၼႆႉ တွင်ႇၸႂ်လီၶႃႈ ၶႃႈၸႂ်မိူဝ်း ၶႃႈၸႂ်ထၢမ်မႄး ၸႂ်မၼ်းလႆႈၼႆၶႃႈ။ ပေႃးပဵၼ်လႆႈ ပႂ်ႉဢွၵ်ႇဝႃႇလုၵ်ႈ ဝၢႆးဢွၵ်ႇဝႃႇ ၸင်ႇၵွႆႈႁဵတ်းလုၵ်ႈ။ ဢေႃႈ ဝၢႆးဢွၵ်ႇဝႃႇၶႃႈၼေႃႈ။ ဢိူဝ်ႈ ယူႇတၢင်းလႂ်လႃႇလုၵ်ႈ။ ယူႇၵဵင်းမႆႇၼႆႉၶႃႈ။ ၵဵင်းမႆႇ ၸႃႇတိမိူင်းလႂ်လႃႇလုၵ်ႈ။ ၸႃႇတိ ၵေးသီးဢေႃႈ။ ၵေးသီး ယဝ်ႉ တီႈတေၵႂႃႇထၢမ်ၼႆႉလူး ၸႃႇတိပိူၼ်ႈမိူင်းလႂ်။ ဢေႃႈ လႄႈၵေႃႈ ယူႇၵေးသီးဢေႃႈ ယူႇတၢင်းဝၢၼ်ႈႁႆးၼႆႉဢေႃႈ။ ဢေႃႈ ၵေးသီးမိူၼ်ၵၼ်ၼေႃႈ။ ဢေႃႈ လုၵ်ႈၶဝ် ၶႃႈ ပုၵ်ႉၸေႃႇတဵၼ်းတီႈလႂ်လႃႇ။ တီႈဝတ်ႉၽြႃးသိင်ဢေႃႈ။ ဢိူဝ်ႈ ဝတ်ႉၽြႃးသိင် လႆႈၵူဝ်းၵႆႇတႆႈ မိူဝ်ႈလဵဝ်ၵေႃႈ လူလွမ်လုမ်းလႃး ၶတ်းၸႂ်ၵဵပ်းငိုၼ်းၵဵပ်းၶမ်းၵၼ်ၼႃႇ။ ပေႃးလိူၼ် 12 ဢွၼ် ပေႃးမွၵ်ႈလႃႇ လိူၼ် 11 ၼႆႉၵေႃႈ ထူဝ်းထၢမ် တေလၢတ်ႈၼႄပၼ်ၼေႃႈ။ ဢေႃႈၶႃႈ ဢိူဝ်ႈ ၸူမ်းဢေႃႈၶႃႈ။ ဢိူဝ်ႈ ႁၵ်ႉၵၼ်ပႅင်းၵၼ် ၶိုၼ်ႈယႂ်ႇမၢၵ်ႈမီးလုၵ်ႈ မႂ်ႇသုင်။ ဢေႃႈၶႃႈ သႃႇထုၶႃႈ။ တီႈၵမႃႇၼႆႉ သီႇတႃႇယေႇ တေႇယိင်း တိုင်ႇၼွင်ႇ။ တီႈၵမႃႇၼႆႉ သီႇတႃႇယေႇ တေႇယိင်း တိုင်ႇၼွင်ႇ။ ဢေႃႈၶႃႈ ၸူမ်းတႄႉတႄႉၶႃႈ ၸူမ်းၸွမ်းပီႈၼွင်ႉတၢင်းဝၢၼ်ႈမိုတ်ႈၶႃႈ ၸူမ်းၸွမ်းပီႈၼွင်ႉမႄႈတႅင် ပီႈၼွင်ႉမႄႈလိမ်း ပီႈၼွင်ႉလွႆသၵဵတ်းၼေႃႈ။ ၵမ်းမၼ်းတၢင်းတုၵ်းမိူဝ်းႁိူၼ်းတိၵ်းတိၵ်းဢႃႈ ပေႃႈၸေးလေးၵူၼ်းထဝ်ႈ ၼၼ်ႉၼေႃႈ ၽွႆႈပိုတ်ႇၽုၺ်ႇပၼ်ၶႃႈ လိၵ်ႈမၢႆလၢႆးၵၢၼ်တၢင်းႁၢင်ႈလီ ပီႈၼွင်ႉတႆး တေပဵၼ်ဢေႃးၸႃႇဢႃႇႁႃႇရ တၢင်းႁူတၢင်းတႃ ပၢၼ်ၵူၼ်းႁဝ်းၶႃႈ။ ပေႃးမၼ်းမီးဢယႃႇၸႃႇ မၼ်းၵေႃႈၶုၵ်းၶူၼ်ႉဝူၼ်ႉထိုင် တၢင်းႁိူၼ်းပီႈၼွင်ႉႁဝ်းၶႃႈၼေႃႈ။ ၵွပ်ႈပိူဝ်ႈဝႃႈ မိူဝ်းတၢင်းႁိူၼ်းၵေႃႈ ယူႇမူၼ်ႈပျေႃႇ မၼ်းပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ပီႈၼွင်ႉႁဝ်းၶႃႈ တၢင်းမႄႈလိမ်းမႄႈတႅင်ၼႆႉ ပုၵ်ႈၸေႃႇၵူဝ်းၵႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး တႄႉတႄႉလႆႈ တီႈသႅင်ထွပ်ႉပႃႇပိူဝ်ႇ တီႈပိူၼ်ႈၵႅတ်ႇၶူၼ်ႁူဝ် ထႃၶူၼ်ႁူဝ် ၽၢႆႇတူၵ်းၵၢတ်ႇမႄႈမႃးလႆး ၸမ်ၵၼ်တင်းသၢၼ်ၸဝ်ႈပေႃႈမႄႈမႃးလႆး ႁိမ်းၸဝ်ႈမိူင်းမႄႈမႃးလႆး ပုၵ်ႈၸေႃႇတီႈၼၼ်ႈ။ ပီႈၼွင်ႉဝၢၼ်ႈသၼ်ပူးလိူၺ်း ၼွင်ၵႅဝ်ႈႁၢင်လူင် ပုၵ်ႈၸေႃႇတီႈမႃးလႆးသမုၼ်ၽႆး ယူႇၼႃႈၵျွင်းသီသုၽၼ်း တီႈသႅင်ပိူၼ်ႈမီး ၶူဝ်းလူပႃးၼၼ်ႉၶႃႈ ပုၵ်ႈၸေႃႇတီႈၼၼ်ႈ မႃးလႆးသမုၼ်ၽႆး။ ပီႈၼွင်ႉတၢင်းၼွင်ႁွႆ ၸႃႉၸိူဝ်းၼႆႉ သႃလပီးႁိမ်းႁွမ်းၼႆႉၼေႃႈ ပီႈၼွင်ႉတၢင်းလွၼ်ႉၸၼ် မူၵ်ႇၶူၵ်ႉလူင် မူၵ်ႇၶူၵ်ႉၼွႆႉ ပီႈၼွင်ႉသၼ်ၵမ်ပႅင်းၼႆႉ လွႆသၵဵတ်းၼႆႉ ပီႈၼွင်ႉတၢင်းမႄႈၵႃႉၼႆႉ ၸႃႉၸိူဝ်းၼႆႉ ပီႈၼွင်ႉႁဝ်းၶႃႈ မႃးတီႈ သုၼ်ၶေႃႈမုၼ်းဝဵင်းၵုမ်ၵၢမ် ၸမ်ၼႃႈ ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိงပႃႇလႄႈ တၢင်းတူၵ်းၵူႈဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်ႈတီႈ 5 ႁွင်ႈတီႈ 5 လုၵ်ႉတၢင်းၼႂ်းသုတ်း ၸပ်းတၢင်းလူင်ႁၢင်လူင် ဝဵင်းၵုမ်ၵၢမ်ၼႆႉၶႃႈၼေႃႈ။ ၽြႃးပဵၼ်ၸဝ်ႈ သၢင်ႈၵၢၼ်းသၢင်ႈပႅင် မီးဝႆႉပၼ်ၸေႇၸုင်ႇယဝ်ႉၼေႃႈ တီႈဝဵင်းၵုမ်ၵၢမ်။ ၵျွင်းဝတ်ႉၽြႃးသိင် ယူႇၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပုၵ်ႈၸေႃႇတီႈမႄႈပႃႈဝၼ်းၼႃး ၸပ်းၽၵ်းတူဝၢင်းၵျွင်းၼႆႉၶႃႈ။ မိူဝ်ႈၽုၵ်ႈပဵၼ်ဝၼ်းတၼင်းလႃႇ ဝၼ်းၸၼ်ထီႉ 23 ၼႂ်းလိူၼ်ႁူဝ်ထီႉ 6 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်းၶႃႈ တေႁူပ်ႉထူပ်းထိုၵ်ႇၺႃး ပဵၼ်လိူၼ် 7 လွင်ႈ 13 ၶမ်ႈ 13 ၶမ်ႈ ပႄႉၵူႈၸဵင်ႇၼႃႈမိူင်း ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2568 ဝႃႇ သၵ်ႉၵရဵတ်ႈ ပီတႆး 2119 ၼီႈ ပီဢင်းၵိတ်ႉ 2025 ပီၵေႃးၸႃႇ 1387 ၶု မိူဝ်ႈလဵဝ်ပဵၼ်ပီငူးဢွၼ်ႇ ၸိူဝ်းၸႃႉၵိူတ်ႇပီငူးဢွၼ်ႇ ၸေႇတီႇထၢတ်ႈမႅတ်ႈ ပီပိုင်ႈပီဢိင် ယူႇတီႈမိူင်းၵလႃးပုၼ်ႉ ၸိုဝ်ႈဝႃႈ ၸေႇတီႇသီႇမႁႃႇပေႃးတိ ပုတ်ႉထၶယႃႇ မိူင်းၵလႃး မိူင်းဢိၼ်ႇတလိယႃႇပုၼ်ႉ ၵူၺ်းၼႃႇဝႃႈ ပေႃးမႃးႁွတ်ႈၽႅဝ်ဝဵင်းၵဵင်းမႆႇ ၵူမ်ႈၵွမ်ႈၼွမ်းဝႆႈ ၸေႇတီႇထၢတ်ႈမႅတ်ႈ တီႈၵျွင်း ၸေႇတီႇၸဵတ်းယွတ်ႈ ဢမ်ႇၼၼ် တေၵူမ်ႈၵွမ်ႈၼွမ်းဝႆႈတေႃႇ ငဝ်ႈမႆႉၺွင်ႇလီ ငဝ်ႈမႆႉၺွင်ႇထွတ်ႈ ငဝ်ႈမႆႉၺွင်ႇမႅတ်ႈ ၵေႃႈလႆႈလီၶႃႈ ၵူၼ်းၵိူတ်ႇပီငူးဢွၼ်ႇ။ မိူဝ်ႈၽုၵ်ႈၵေႃႈ ပဵၼ်ဝၼ်းပႅတ်ႈထႅင်ႈဝၼ်းၼိုင်ႈၶႃႈ မင်ႇၵလႃႇလီ မင်ႇၵလႃႇမႅတ်ႈ ၵူႈသမ်ႇၵူႈလွင်ႈ ဢမ်ႇလီဢမ်ႇလႄႇ တေၸႃႉႁဵတ်းႁႅၵ်ႈ ပၢႆဢမ်ႇပေႃးၺႃးဝၼ်းၵဝ်ႈၵွင် ဢမ်ႇလီၶိုင်ပွင် ပွႆးဢမင်ႇၵလႃႇ မႃႇသႃႇ ပၢင်သွမ်းၽင်ၽီၽဝ်ၽီ ဢမ်ႇပဵၼ်ပုၼ်ႈၽွၼ်းလီ ဢမ်ႇလီႁဵတ်းၶႃႈ ၼႂ်းဝၼ်းမိူဝ်ႈၽုၵ်ႈၼေႃႈ။ ပီႈၼွင်ႉမိူင်းတႆးၼေႃႈ တႆႈပႅတ်ႈဝၼ်းလဵဝ်ၵၼ်ၶႃႈ။ ဝၼ်းပွၵ်ႈတေႃႇႁူး ဝၼ်းပုတ်ႉ ထီႉ 25 တႆႈပႅတ်ႈ ၸုမ်ႇၽႂ်ၸုမ်ႇမၼ်း ၵေႃႉၸုမ်ႇၸုမ်ႇ ဢဝ်လႅမ်ႈၸေႈလိူင် မဵတ်ႉတႃႇပႃႇရမီႇ ဝႆႉၽၢႆႇသၢႆႉမိုဝ်း လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇၶႂႃမိုဝ်း။ ပေႃးတႆႈဢဝ်ၶိုၼ်းၵေႃႈ ၵျႃႇသပတေး ဝၼ်းၽတ်း ထီႉ 26 ဢၼ်ၼၼ်ႉ ၽူဝ်လႄႈမေး မေးလႄႈၽူဝ် ပေႃႈမႄႈလုၵ်ႈ ပွင်လေႃးၵၼ်လႆႈ။ ဝၼ်းတႆႈဢဝ်ၶိုၼ်း ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း တႅမ်ႈၼႃႇမၸိုဝ်ႈသဵင် တေဢဝ်ပၢႆတဵၼ်းၵႂႃႇတၢင်းငဝ်ႈတဵၼ်း တင်းသွင်လႅမ်ႈ ဢမ်ႇဝႃႈဝၼ်းတႆႈပႅတ်ႈ ဢမ်ႇဝႃႈဝၼ်းတႆႈဢဝ် ၵူဝ်းၵႆႇၽႆးၸပ်းတဵၼ်းတႆႈ ၼႃႈၶဵင်ႇၽြႃးလႆႈ ၼႃႈဢၼ်ၼႆႉလႆႈ ၼႃႈၸဝ်ႈတီႈၸဝ်ႈတၢင်းလႆႈ ၼႃႈၵွင်းမူး ၼႃႈၽြႃးပဵၼ်ၸဝ်ႈလႆႈလီၶႃႈၼေႃႈ။ မိူဝ်ႈၽုၵ်ႈၼၼ်ႉ ႁူပ်ႉထူပ်းၺႃးဝၼ်းပႅတ်ႈပႃး ဢမ်ႇၼၼ်ၵေႃႈ ၸိူင်ႉတၢင်းတီႈဢမ်ႇလီၵေႃႈ တူၵ်းၺႃး ၸွမ်းသဵၼ်ႈတႃႈသၢႆတၢင်း ဢမ်ႇလီဢွၵ်ႇတႃႈပႆတၢင်းၵႆ ၵႂႃႇၵႃႉမိူင်းၵႆ ႁဵတ်းၵိဝ်ႇႁဵတ်းတၢင်း ၶႂၢၵ်ႈၵိဝ်ႇၶႂၢၵ်ႈတၢင်း ႁဵတ်းၶူဝ်ၶၢမ်ႈမႄႈၼမ်ႉ ဢၼ်ၼမ်လူင် ဢမ်ႇပဵၼ်ပုၼ်ႈၽွၼ်းလီ။ ပီႈၼွင်ႉႁဝ်းၶႃႈ ဢမ်ႇလီၵႂႃႇတႃႈပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းဢွၵ်ႇ ၽီလူင်ယူႇၼႃႈၽၢႆႇတၢင်းဢွၵ်ႇ မၼ်းမူၺ်ႉလွင်ႈပွၵ်ႈၵႃႉ ၸိူဝ်းၸႃႉပဵၼ်ၵူၼ်းၸၢႆး ဢမ်ႇလီတေၸႃႉႁႅၼ်းၶူဝ်းၵုၼ်ႇ ၵႂႃႇၵႃႉမိူင်းၵႆ ၼွၼ်းဝၼ်းၼွၼ်းဝူင်ႈ ၼွၼ်းလိူၼ်ၼွၼ်းပီ ဢမ်ႇပဵၼ်ပုၼ်ႈၽွၼ်းလီ ငိူင်ႉဝႄႈၶႃႈ ၶႂၼ်ၽႂ်ပၢႆႈ ႁွင်ႉၶႂၼ် ၶႂၼ်ၵေႃႈဢမ်ႇပႆႇမႃး ၽီၵိၼ်ၸၢင်ႉပႃး ဢမ်ႇလီတေၸႃႉသိုဝ်ႉၸၢင်ႉမႃးလဵင်ႉ ၸိုဝ်ႈၵေႃႈလၢတ်ႈယူႇယဝ်ႉဝႃႈ ဝၼ်းပႅတ်ႈ ဢမ်ႇမႅတ်ႈဢမ်ႇမၢၼ် ဢမ်ႇလီတေၸႃႉႁႅၵ်ႈလူင်းၼႃႈၵၢၼ်မႂ်ႇပႃး။ ပီႈၼွင်ႉမိူင်းတႆးၶႃႈ တွင်ႇၵျီး လႆႈလႅမ် ပၢင်လူင် ဝၢၼ်ႈႁၢတ်ႇ ၼႃးၵူင်း မိူင်းၼၢႆး ၼမ်ႉၸၢင် မွၵ်ႇမႆႇ လၢႆးၶႃႈ မိူင်းၵိုင် ပုၵ်ႈၸေႃႇၶွင်တႄႉတႄႉလႆႈ တီႈလၢင်းၶိူဝ်းၶႃႈဢေႃႈ၊ တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင်ပွၵ်ႉဢွၵ်ႇဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်းဢေႃႈ။ မိူင်းတူၼ် မိူင်းဝႃႉ ပုင်ႇပႃႇၶႅမ်ၵေႃႈ ၼႂ်းဝဵင်းပုင်ႇပႃႇၶႅမ်ဢေႃႈ၊ တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်း ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ်။ ၵဵင်းတွင်း ၵႃလိ ၵုၼ်ႁဵင် ၶူဝ်လမ် ၼွင်ၽႃၶမ်း တီႈသႅင်ႇၵုင်ႇပေႃႈမႄႈၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း။ တၢင်းယၢၼ်း လႃႈသဵဝ်ႈ သီႇပေႃႉ ၵျွၵ်ႉမႄး မူႇၸေႊ ၼမ်ႉၶမ်း ၼမ်ႉလၼ်ႈ မိူင်းတႆးပွတ်းႁွင်ႇ ၼႂ်းဝဵင်းတၢင်းယၢၼ်းဢေႃႈ၊ တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸၢႆးလႃႉၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်းယၢၼ်း ပီႈၼွင်ႉႁဝ်းၶႃႈၼေႃႈ။ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်လႆႈ ၵုသူဝ်ႇဢၵျူဝ်းၼမ်တွၼ်း ၽွၼ်းလီၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ မိူဝ်ႈၼႆႉ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ တေႃႈၼႆႉၵႂႃႇၼႃႈ ႁႂ်ႈလႆႈႁူပ်ႉထူပ်းတၢင်းယူႇလီ ႁႂ်ႈလႆႈႁူပ်ႉထူပ်းတၢင်းမၢၵ်ႈမီး ႁႂ်ႈၸဵဝ်းလႆႈပဵၼ်ၸဝ်ႈၶွင်ငိုၼ်းၶမ်း ပီၸဵၼ်လမ်လိူင်။ ၶေႃယွၼ်းသူးတွင်းတိူင်ႇ သၼ်ႇတႃႉၵၢင်ၸႂ် ဢလူဝ်ႇပၢတ်ႈထၼႃႇၶွင်ၽႂ်မၼ်း တေလႆႈယွၼ်းသူးတွင်းတိူင်ႇ မိူဝ်ႈလႆႈၽိတ်ႈပၢင်း ပုၵ်ႈၸေႃႇတဵၼ်းၼၢင်းၽိူၵ်ႇဢၢင်ႇၶၢဝ်မႃး ၵူဝ်းၵႆႇတႆႈ ၵူမ်ႈၵွမ်ႈၼမ်းဝႆႈ လႆႈၽႆးၸပ်းတဵၼ်းတႆႈ ၼင်ႇၵၢင်ၸႂ် ၶႂ်ႈလႆႈၶႂ်ႈမီး ၶႂ်ႈပဵၼ် ၶႂ်ႈၵတ်းၶႂ်ႈယဵၼ် ၶႂ်ႈတူဝ်ၶႂ်ႈတွၼ်း ပုၼ်ႈၽွၼ်းသႅင်ၽႆးတဵၼ်းၼၢင်းၽိူၵ်ႇဢၢင်ႇၶၢဝ် မျႃႉထွၵ်ႇမျွၵ်ႇပၼ် ၸဵမ်ၽူဝ်ၸဵမ်မေး ၼႃႈႁိူၼ်းတႃယေး လုၵ်ႈလၢင်းၼၢင်းမေး ႁႂ်ႈလႆႈမီးဢုၵ်ႉၸႃႇပိၵ်ႉၸေး လိူဝ်ၵိၼ်လိူဝ်ၸႂ်ႉလိူဝ်ၸၢႆႇ ဝိၼ်ႇဝၢႆႇၵႂႃႇတၢင်းလႂ်ၵေႃႈ ႁွမ်သိမ်းငိုၼ်းၶမ်းပိတ်ႉၸေး လႆႈၵၼ်ၼမ်လိူင်ႇတွၼ်း ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႉသျႃႇမႃႉ မျႃႉသျႃႇမျႃႉ မျွၵ်ႉသျႃႇမျွၵ်ႉ ထွၵ်ႇသျႃႇထွၵ်ႉ ဢွင်ႇသျႃႇဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။